ၵၢၼ်တြႃး ဝႃႈၼႆ ၵၢၼ်ႁေႃးတြႃး ၵၢၼ်ထွမ်ႇတြႃး မၼ်းပဵၼ်ၵၢၼ်လီၼေႃႈ ၸင်ႇဝႃႈၵၢၼ်တြႃးၼႆႉ။ ပေႃးဝႃႈႁဝ်းပီႈၼွင်ႉ ဢမ်ႇထွမ်ႇတြႃး ဢမ်ႇႁေႃးတြႃးၼႆၵေႃႈ လႆႈႁဵတ်းၵၢၼ်ဢၼ်တြႃးၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းႁဵတ်းၵၢၼ်ဢၼ်တြႃးၼႆႉ မၼ်းပဵၼ်ဢၼ်လီၼႆႉ။ ႁဝ်းပီႈၼွင်ႉမႃး လႆႈယၢပ်ႇၼႃႇ ၽဝၸၢတ်ႈၵူၼ်း မိူဝ်ႈႁဝ်းလႆႈမႃးဢေႃႈၼႆႉ ႁဝ်းၵေႃႈလူဝ်ႇၸူမ်းၸိူဝ်း ႁႂ်ႈပေႃးမီးၵႃႈၶၼ်ႁင်းၽႂ်ႁင်းမၼ်း ယႃႇႁႂ်ႈသုမ်းလၢႆ။ ဢၵျွင်းႁဝ်းလႆႈမႃး ၽဝၸၢတ်ႈၵူၼ်းၼႆႉ မၼ်းယၢပ်ႇၼႃႇၼႆႉ မိူဝ်ႈလႆႈမႃးၵေႃႈ ႁဝ်းလူဝ်ႇၸူမ်းၸိူဝ်း။ သႃႇသၼႃႇၽြႃးပဵၼ်ၸဝ်ႈ ဢၼ်ဝႃႈၼႆႉၵေႃႈ ၺႃးယၢပ်ႇ ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈၼႆႉၼေႃႈ ၼင်ႇႁိုဝ်ပေႃးတေႁႂ်ႈႁိူင်းပိူင်းသႂ် ဢၼ်ဝႃႈၼႆႉ ၺႃးယၢပ်ႇၼႃႇဝႃႈ။ ၼႂ်းသီႇသင်ႇၶေႇပၢႆသႅၼ်ၵမ်ႇၽႃႇၼႆႉ ၽြႃးပဵၼ်ၸဝ်ႈပေႃႇမႃး 28 ထု ၼႂ်း 28 ထုၼႆႉ တၢင်းႁိုင်မၼ်း 12 ၵမ်ႇၽႃႇၵူၺ်း။ လိူဝ်ၼၼ်ႉပဵၼ်ၵမ်ႇၽႃႇ လီၽႄလပ်းသိင်ႇပႅတ်ႈ လုမ်းလုမ်း ဢမ်ႇမီးသႃႇသၼႃႇ ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈလႃးလႃးၼေႃႈ။ ၸင်ႇဝႃႈ ၽြႃးပဵၼ်ၸဝ်ႈပေႃႇၵႂၢင်ႈမႃးၼႆႉ မိူၼ်တင်းလပ်းသိင်ႇ ၸဵတ်းဝၼ်းၸဵတ်းၶိုၼ်း ၽၢၼ်ႇမျၢတ်ႈမႃး ဢိတ်းဢွၼ်ႇၼိုင်ႈၼၼ်ႉၵူၺ်းဝႃႈ။ ငဝ်းလႅင်းသႃႇသၼႃႇၼႆႉ ၶိုဝ်း ၶိုဝ်း ၶိုၼ်းသႂ်ႇမႃးၼႆႉ မီးဢိတ်းၼိုင်ႈၵူၺ်း။ ဢၼ်ၺႃးယၢပ်ႇၼႃႇ သႃႇသၼႃႇၽြႃးပဵၼ်ၸဝ်ႈၼႆႉၵေႃႈ ႁဝ်းပီႈၼွင်ႉမႃးၺႃး ႁင်းၽႂ်ႁင်းမၼ်း ၼႆႉၵေႃႈ ၵၢမ်ႇလီမၼ်းမီးတႄႉတႄႉဝႃႈဝႃႈ။ ႁဝ်းပီႈၼွင်ႉလႆႈႁဵတ်းၵၢၼ်တႃႇၼ ၶဝ်ႈပႃးသိၼ်သီႇလ ႁဵတ်းၵၢၼ်သမထဝိပသ်သၼႃႇၼႆႉၵေႃႈ ပဵၼ်ၸိူဝ်ႉမၢၵ်ႈၸိူဝ်ႉၽူႈ ဢၼ်ၸႅတ်ႈဢၼ်မၢၼ်ႇၶွင်ႁဝ်း ၵွပ်ႈပိူဝ်ႈႁဝ်းမႃးႁဵတ်းၺၢၼ်ႇၼႂ်းသႃႇသၼႃႇၼေႃႈ။ ဢၼ်ၼႆႉၵေႃႈ ထွမ်ႇယၢတ်ႈလူင်ဢၼ်ၼိုင်ႈ ႁဝ်းပီႈၼွင်ႉမႃးလႆႈႁင်းၽႂ်ႁင်းမၼ်း။ တႃႇတေလႆႈမႃးထွမ်ႇတြႃးသိတ်ႉၸႃႇၼႆႉၵေႃႈ ယၢပ်ႇဢႃႈၼေႃႈ။ မီးႁူထွမ်ႇတြႃးသိတ်ႉၸႃႇသေတႃႉၼႆႉ ပေႃးဢမ်ႇမီးၵေႃႉႁေႃးပၼ်ၵေႃႈ ဢမ်ႇၸၢင်ႈႁႂ်ႈလႆႈထွမ်ႇ။ မီးၵေႃႉႁေႃးသေတႃႉၼႆႉ ပေႃးဢမ်ႇမီးႁူထွမ်ႇတြႃးသိတ်ႉၸႃႇ ပေႃးၼႆၵေႃႈ ဢမ်ႇၸၢင်ႈႁႂ်ႈလႆႈထွမ်ႇ။ ဢၼ်ၼႆႉၵေႃႈ ထွမ်ႇယၢပ်ႇ။ မိူၼ်ၸိူင်ႉၼင်ႇ ပေႃႈမႄႈပီႈၼွင်ႉ သူၼ်ႇမဵဝ်းၸိူဝ်ႉၶိူဝ်းႁဝ်းၸိူဝ်းၼၼ်ႉ လႆႈယၢပ်ႇၼႃႇ ၽဝၸၢတ်ႈၵူၼ်းၵေႃႈလႆႈ သႃႇသၼႃႇၽြႃးပဵၼ်ၸဝ်ႈ ၶိုဝ်း ၶိုဝ်း ၶိုၼ်းသႂ်ႇၵေႃႈမႃးၺႃး ႁူထွမ်ႇတြႃးသိတ်ႉၸႃႇၵေႃႈမီးယူႇ မီးၵေႃႉႁေႃးၼႆ တၢႆၵႂႃႇသေ ၵေႃႈပေႃးလႆႈႁဵတ်းၵၢၼ်တႃႇၼ ၶဝ်ႈပႃးသိၼ်သီႇလၼႆ တၢႆ။ တေၶိုၼ်းပၼ်ႇထႅင်ႈၼႂ်းသင်ႇသႃႇ ဝတ်ႉတုၵ်ႉၶလူင်ၼႆႉၼႆၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇလႆႈထွမ်ႇတြႃးသိတ်ႉၸႃႇၼႃႇ၊ ပေႃးဢမ်ႇလႆႈထွမ်ႇ ပေႃးၼႆ ဢမ်ႇႁၼ်သဵၼ်ႈတၢင်းဢွၵ်ႇ၊ ပေႃးဢမ်ႇႁၼ်သဵၼ်ႈတၢင်းဢွၵ်ႇ ပေႃးၼႆၵေႃႈ ပဵၼ်ဢဝိၸ်ႉၸႃႇႁူမ်ႇၸူမ်းႁေ ၵိူတ်ႇမႃးၼႂ်းဢဝိၸ်ႉၸႃႇ တၢႆၵႂႃႇၶိုၼ်းၼႂ်းဢဝိၸ်ႉၸႃႇၼႃႇ၊ တၢႆၵိူတ်ႇ တၢႆၵိူတ်ႇ တိၵ်းတိၵ်း ယဝ်ႉ ဢမ်ႇလူဝ်ႇႁႂ်ႈပွၵ်ႈၼၼ်ႉၼႃႇ။ ႁဝ်းႁႃးပီႈၼွင်ႉၵေႃႈ လွင်ႈထွမ်ႇမျၢတ်ႈ လွင်ႈၸိူဝ်းၼႆႉ လႆႈမႃး ပေႃးဝႃႈ ၸၢတ်ႈၵူၼ်း ဢၼ်လႆႈယၢပ်ႇၵေႃႈလႆႈ သႃႇသၼႃႇ ဢၼ်ႁိူဝ်းပိုၼ်းၸႂ်ၵေႃႈၺႃး ႁူထွမ်ႇတြႃးသိတ်ႉၸႃႇၵေႃႈမီး လႆႈမႃးထွမ်ႇတြႃးသိတ်ႉၸႃႇ ပေႃးႁေႃးၼႄသိတ်ႉၸႃႇၵေႃႈမီး။ တူဝ်ႁဝ်းၵေႃႈ လူဝ်ႇလႆႈႁဵတ်းၵၢၼ်မၼ်း။ မိူဝ်ႈတူဝ်ႁဝ်းႁဵတ်းၵၢၼ်ယဝ်ႉ ၵေႃႈၼႆ တိုၼ်းတေႁူႉၼေႃႈ။ ဢေႃႈ တြႃးၼႆႉ မၼ်းယၢပ်ႇၽင်လူင်ႁၢႆႉ တၢင်းၼႃႈပဵၼ်လူႉ တၢင်းလင်ၺၢၼ်ႇၸွမ်းႁူႉ။ ပေႃးႁဝ်းၼိုင်ၼိုင်ဝႆႉ သတိၵိုမ်းၵိုမ်း ပေႃးၼႆ မၼ်းႁၼ်လႆႈယူႇလူင်ႁၢႆႉ မၼ်းယၢပ်ႇၽင်ၼေႃႈ။ ၵၢၼ်ဝိပသ်သၼႃႇၼႆႉၼေႃႈ ယူႇၵေႃႈလႆႈ ႁဵတ်းၵေႃႈလႆႈ လူဝ်ႇႁႂ်ႈမီးသတိၵိုမ်းၵိုမ်းႁေလႄႈ လွမ်တူၺ်းမၼ်းၵူၺ်း။ ၶိုၵ်ႉၵေႃႈ ႁၼ်ဝႆႉ 5 ၼႃးထီးၵေႃႈလီ 10 ၼႃးထီးၵေႃႈလီ ၼင်ႈလႆႈ 5 ၼႃးထီး 10 ၼႃးထီး ၶိုင်ႈၸူဝ်ႈမူင်း 1 ၸူဝ်ႈမူင်းၼႆ ၵွႆးၼမ်ၶိုၼ်ႈ ၼမ်ၶိုၼ်ႈ ၵၢၼ်သင်ၵၢၼ်မၼ်း တိုၼ်းတေပဵၼ်ၵႂႃႇတိၵ်းတိၵ်းၼေႃႈ။ မိူဝ်ႈႁဝ်းပဵၼ်ဢၼ်လီၼမ်မႃး ပေႃးၼႆ ဢၼ်လီၼၼ်ႉ တေၽၢတ်ႇႁဝ်းၵႂႃႇ။ ပေႃးဢၼ်လီၽၢတ်ႇႁဝ်းၵႂႃႇ ပေႃးၼႆ ႁဝ်းတေၵတ်းယဵၼ်ငၢႆႈငၢႆႈ၊ ႁဝ်းတေပျေႃႇၼႂ်းၵၢၼ်လီၵႂႃႇတိၵ်းတိၵ်း၊ ႁဝ်းတေပျေႃႇၸွမ်းၼႂ်းၵၢၼ်တႃႇၼ ၵၢၼ်သီႇလ သိၼ်ထမ်း ၵၢၼ်ၽႃႇဝၼႃႇၼႆႉ ႁဝ်းပီႈၼွင်ႉတေလႆႈပျေႃႇၵႂႃႇၼၼ်ႉၼႃႇ။ မိူဝ်ႈႁဝ်းပျေႃႇၵႂႃႇၼၼ်ႉၼႃႇ ၼႆႉပဵၼ်ၸိူဝ်ႉမၢၵ်ႈၸိူဝ်ႉၽူႈ ဢၼ်ၸႅတ်ႈဢၼ်မၢၼ်ႇၶွင်ႁဝ်းမႃးၼႃႇ။ ဢၼ်ၼၼ်ႉၼႃႇ ၸိူဝ်ႉမၢၵ်ႈၸိူဝ်ႉၽူႈႁဝ်းၼႆႉ ႁဝ်းၵေႃႈသိုဝ်ႉဢမ်ႇလႆႈ ႁဝ်းႁိုဝ်ႁိုဝ်ၵေႃႈဢမ်ႇလႆႈၼေႃႈ။ ၵွပ်ႈပိူဝ်ႈပဵၼ်သဵၼ်ႈတၢင်းယၢပ်ႇ ႁဝ်းတေလႆႈလၵ်းလႅမ်သေလႄႈ ပူၼ်ႉသွၼ်ႁေ လႆႈႁူႉၸၵ်းဢၵျွင်းဢၵျူဝ်း ႁူႉႁဵတ်ႇႁူႉၽူၼ်ၼၼ်ႉဝႃႈၼၼ်ႉၼႃႇ။ မၼ်းလီၼႄႇ ဢမ်ႇလီၼႄႇ။ သတိၵၢၼ်တႃႇၼၼႆႉ ႁဝ်းတေလႆႈႁူႉ မၼ်းလီၼႄႇ ဢမ်ႇလီၼႄႇ ၵၢၼ်တႃႇၼႁဵတ်းယူႇၼႆႉ တေလႆႈႁူႉ။ ပေႃးဢမ်ႇႁူႉပေႃးၼႆ ပိူၼ်ႈလူႇၵေႃႈလူႇ ပိူၼ်ႈလႃႇၵေႃႈလႃႇ။ ပေႃးပိူၼ်ႈၸိူဝ်းႁဵတ်းၵၢၼ်တႃႇၼ ပေႃးဢမ်ႇလူႇဢမ်ႇလွင်း ပေႃးပိူၼ်ႈၵူဝ်ပိူၼ်ႈဝႃႈ ၵူဝ်ပိူၼ်ႈသႄႉပိူၼ်ႈၼႄး တၢင်းလူႇတၢင်းလႃႇၼၼ်ႉၼႃႇၼေႃႈ ဢမ်ႇႁူႉဢမ်ႇႁၢင်ႈ ၵူဝ်ပိူၼ်ႈသႄႉပိူၼ်ႈၼႄး ၵူဝ်ပိူၼ်ႈဝႃႈလႄႈ ၵေႃႈလူႇဝႆႉဢေႃႈ။ ဢၼ်ၼၼ်ႉႁွင်ႉဝႃႈ ၶီႇၼတႃႇၼဝႃႈၼႃႇ တႃႇၼပႅတ်ႈလၢႆဝႃႈ မၼ်းႁူႉႁၢင်ႈၼၼ်ႉၼႃႇၼေႃႈ။ ၵေႃႈၸိူဝ်းလူႇဝႆႉ မၼ်းလူႇဝႆႉၼၼ်ႉၼႆ ၵူဝ်ပိူၼ်ႈဝႃႈလႄႈ မၼ်းလူႇဝႆႉ။ မၼ်းၶီႇၼတႃႇၼ ဢၼ်ဝႃႈႁၼ်ႉ ၶႂ်ႈလႆႈၸိူဝ်းၸိမ်ႇမိူင်းၽီမိူင်းၵူၼ်း ၶႂ်ႈပဵၼ်သထေး သိုၵ်းၸႂ်ၶုၼ်လႄႈ ၵွႆးၸႃး ၽၢႆႇၽႃႉၶုၼ်မိူင်း ပတိသတိ ဢေႇၵရိ ၸၵျႃႇဝတေး ၶုၼ်ၽီၶုၼ်ၵူၼ်းၼႆႉ ဢၼ်ၼၼ်ႉပဵၼ်တႃႇၼထၢၼ်ႈၵၢင် ႁွင်ႉဝႃႈ မီးၸီႇမတႃႇၼၼႆႉ။ ဢၼ်ၼၼ်ႉ ၶႅၼ်းၼေႃႈ လၵ်းလႅမ်ထႅင်ႈဢိတ်းၼေႃႈ ယွၼ်ႉပဵၼ်ၽီပဵၼ်ၵူၼ်းၼေႃႈ။ ၵူၺ်းၼႃႇ မၼ်းပဵၼ်ၸႂ်ဢၼ်လၵ်းလႅမ်တီႈသုတ်းမၼ်း။ ဢၼ်လၵ်းလႅမ်တီႈသုတ်းၼႆႉ ပဵၼ်ပၼီႇတတႃႇၼ ဢိမ်ႇၸၢမ်းၼႂ်းၶၼ်ႇထႃႇႁႃႈပႃး တုၵ်ႉၶသိတ်ႉၸႃႇတြႃးႁေ မုင်ႈမွင်းဢၼိၸ်ႉၸႃႇ ၼၼ်ႉဝႃႈၼၼ်။ ဢၼ်ၼၼ်ႉပဵၼ်တႃႇၼဢၼ်သုင်သုတ်း။ ႁဝ်းႁႃးပီႈၼွင်ႉ ၵိူတ်ႇမႃးၺႃးသႃႇသၼႃႇ ၶိုဝ်းႁိူင်းပိူင်းသႂ်ဢၼ်ၼၼ်ႉၼႆႉ တေလႆႈႁူႉၸၵ်းတႃႇၼဢၼ်ၸႅတ်ႈဢၼ်မၢၼ်ႇ တႃႇၼဢၼ်လီသုတ်းၼႆႉ ႁင်းၽႂ်ႁင်းမၼ်းၵူႈၵေႃႉ။ တေႁႂ်ႈလႆႈပဵၼ်ပၼီႇတတႃႇၼ ဝိဝုတ်ႉတၸႃႇၼ ၸႃႇၼဢွၵ်ႇပူၼ်ႉပူၼ်ႉၼႆႉ တေလႆႈဢဝ်ၽင်ဝႆႉၼႂ်းၸႂ်ႁဝ်း ၽင်မၼ်းၼေႃႈ။ ႁဝ်းလႆႈႁဵတ်းၵၢၼ်ၸႃႇၼ ႁဝ်းဝႃႈ ယႃႇပေလႆႈယွၼ်းဢဝ်ပဵၼ်သထေးသုၵျႄႇၵုင်ႇၼႆႉ ၵွႆးၸႃး ႁဝ်းဝႃႈ ပေယွၼ်းဢဝ်ၼိပ်ႉပၢၼ်ႇ ပေႃးဢမ်ႇလႆႈၼိပ်ႉပၢၼ်ႇ တေႁိုဝ် ႁဝ်းၼႆႉ လုတ်ႈၵႂႃႇလႆႈယူႇၼႆ တေထၢင်ႇၸိူင်ႉၼၼ်ၼႂ်းၸႂ်။ ယႃႇပေထၢင်ႇ ယႃႇပေၸႂ်လဵၵ်ႉ။ ၸၢႆးပုင်ႇၼႃႉ ဢၽူႈမီးၼေႃႈ ၸဝ်ႈသႃႇရိပုတ်ႉတရႃႇ ဢွၵ်ႇၽႃႉ ၽြႃးသမႃႇပၢတ်ႈမႃးမႂ်ႇမႂ်ႇ ၵွပ်ႈၽူႈၼႆႉၵေႃႈ ထႆၼႃးဢဝ်ၼႆႉ မိူဝ်ႈႁၼ် ၸဝ်ႈသႃႇရိပုတ်ႉတရႃႇ ဢွၵ်ႇမႃး တၢင်းလႅၼ်ၼႃး ၵေႃႈၼႆ ႁိပ်းၸပ်းဢဝ်ၼမ်ႉ ၵွၵ်းၵၼ်ႁႂ်ႈ ၸပ်းဢဝ်ၼမ်ႉႁႂ်ႈ ၵွပ်ႈပၼ် ၸဝ်ႈသႃႇရိပုတ်ႉတရႃႇ သုၵ်ႈၼႃႈ တင်းမႆႉထူၶဵဝ်ႈ ပိူၼ်ႈဢဝ်မႆႉႁဵတ်းၼၼ်ႉၼေႃႈ လူႁႂ်ႈၼႆႉ ၸဝ်ႈသႃႇရိပုတ်ႉတရႃႇၵေႃႈ ထူၶဵဝ်ႈႁႄ ဢဝ်ၼမ်ႉသုၵ်ႈၼႃႈမႃးသုၵ်ႈႁႄ ၵေႃႈမိူဝ်းၵႂႃႇတၢင်း မိူဝ်းႁႃပုၼ်ႈၸွမ်း ၵမ်းၼႆႉ မေးမၼ်းၼၼ်ႉ ႁဵတ်းၶဝ်ႈဢႃႈ ၽူႈဢုၼ်ႇလူင်းမႃး တီႈၼၼ်ႈ မႅင်ႇၶူင်ၼႆႉ မၼ်းငႃး ၸဝ်ႈသႃႇရိပုတ်ႉတရႃႇၵေႃႈ ၸူမ်းၸူမ်းသိူဝ်းသိူဝ်း ဢဝ်လူႇၶယႃႇၵူႈပႅတ်ႈယဝ်ႉ လူႇပႅတ်ႈယဝ်ႉၵေႃႈ မိူဝ်းၵႂႃႇၶိုၼ်း မိူဝ်းဢဝ်ၶယႃႇၵူႈ ထႅင်ႈမႃးၸူးၽူဝ် တႃႇႁဝ်းမႃးလႃႈၼႃႇ ႁဝ်းမႃးႁူတ်ႉ ၸဝ်ႈမျၢတ်ႈ ၸဝ်ႈသႃႇရိပုတ်ႉတရႃႇ ယၢမ်းတႃႇၸဝ်ႈမျၢတ်ႈ ႁူႉ ႁဝ်းလႆႈဢဝ်ၶယႃႇၵူႈဢုၼ်ႇၼုင်ႈ ႁဝ်းဢဝ်မႃးပၼ်ႁူ ႁဝ်းဢဝ်လူႇပႅတ်ႈယဝ်ႉဝႃႈ လႃႈႁဝ်းလႆႈမိူဝ်းဢဝ်ၶိုၼ်း လၢႆၶိုၼ်းၼႃႇ သႃႇထုလႃႈ ႁူႉၼႆႉ သႃႇထု ႁဝ်းၵေႃႈလႆႈလူႇဝႃႈ ႁဝ်းလူႇၼမ်ႉသုၵ်ႈၼႃႈလႄႈတင်း မႆႉသီၶဵဝ် ၸူမ်းၸူမ်းသိူဝ်းသိူဝ်းၼေႃႈ။ ၵူၼ်းၽၢၼ်ႁဵတ်းၼႃး သွင်ၵေႃႉ ႁဵတ်းၼႃး သထေးသုမၼ ၼၼ်ႉၼႃႇ ဢူႈၵၼ်ၶိုၵ်ႉၵၢၼ်တႃႇၼ ၶဝ်ႁဵတ်းၵျေႃႇၼႂ်းၼႃးၼၼ်ႉၼေႃႈ သွင်ၵေႃႉၽူဝ်မေး ၽိူဝ်ႇဝၢႆႇတူၺ်း ပေႃးၼႆ တၢင်းလင်ၼႆႉ ၽၢၼ်ၶႆႇဢဝ်ၼႆႉ ယိပ်းပဵၼ်ၶမ်းၵႂႃႇမူတ်းဝႃႈၼႆ။ ပေႃးပဵၼ်မိူဝ်ႈလဵဝ်ၼႆႉ လၢတ်ႈၼႄ ပေႃးၼၼ်ၵေႃႈ ၽႂ်ဢမ်ႇၶႂ်ႈယုမ်ႇၼေႃႈ။ လႆႈပဵၼ်တႄႉမီးတႄႉ ပၢၼ်ၽြႃးပဵၼ်ၸဝ်ႈႁဝ်း။ ပေႃးမိူဝ်ႈလဵဝ်ၼႆႉ ပေႃးၼႆ ႁဝ်းလၢတ်ႈၼႄ ပၢၼ်မိူဝ်ႈၵူႈပွၵ်ႈၼႆႉၵေႃႈ ၵဵဝ်ႇတူႉၶိုၼ်ႈလႆႈ ၼိူဝ်လိူၼ်ၼိူဝ်လၢဝ် မီးၶိူင်ႈမိၼ်ၼႆႉ ပိူၼ်ႈၵေႃႈတေဢမ်ႇယုမ်ႇၵၼ်ၼေႃႈ။ မၼ်းမိူၼ်ၼၼ်ၼေႃႈဝႃႈ။ ၸင်ႇဝႃႈ မၼ်းပဵၼ်တႄႉမီးတႄႉၼေႃႈ။ ၸၢႆးပုင်ႇၼႃႉလႄႈ တင်းမေးမၼ်းၼႆႉ ဢမ်ႇလႆႈယွၼ်းၼေႃႈ။ ႁႂ်ႈလႆႈပဵၼ်သထေးၵမ်း ႁႂ်ႈလႆႈငိုၼ်းၼမ်ၼမ် ႁႂ်ႈလႆႈၶမ်းၼမ်ၼမ် ႁႂ်ႈၽၢၼ်ၶႆႈပဵၼ်ၶမ်းၼႆ ဢမ်ႇယွၼ်း။ ၶဝ်မီးၸေႇတၼႃႇ သတ်ႉထႃႇ တဵမ်ထူၼ်ႈႁႂ်ႈလႆႈလူႇၼၼ်ႉၼႃႇ။ ပုပ်ႉပမုၼ်ႇၸ တြႃးၸေႇတၼႃႇ တဵမ်ထူၼ်ႈႁႂ်ႈလႆႈလူႇၼၼ်ႉၼေႃႈ။ ၽၢၼ်ၶႆႈယိပ်းပဵၼ်ၶမ်းၵႂႃႇ ၼႆႉ ႁဝ်းပီႈၼွင်ႉလူႇၼႆႉၵေႃႈ လူႇမုင်ႈမွင်းၼိပ်ႉပၢၼ်ႇၼၼ်ႉၵေႃႈ ၽြႃးပဵၼ်ၸဝ်ႈႁေႃးဝႆႉၼႃႇ တႃႇၼၵေႃႈ ပေႃးၵႂႃႇဝႃႈ ႁေႃးတီႈ ပေႃးႁဵတ်းၵၢၼ်တႃႇၼ ပေႃးၼႆ မၵ်ႉမီးလီပဵၼ်။ ႁဝ်းပီႈၼွင်ႉႁဵတ်းၵၢၼ်တႃႇၼ ပေႃးၼႆ ႁဝ်းလူဝ်ႇမုင်ႈမွင်းမၼ်းၼႃႇ ႁဝ်းလူဝ်ႇၸႅင်ႈယၢင်ႇမုင်ႈမွင်းၼိပ်ႉပၢၼ်ႇ သဵၼ်ႈတၢင်းတြႃး ႁၢင်ႈတြႃး မၼ်းတိုၼ်းမၵ်ႉမီးလီပဵၼ်ၵႂႃႇၵူၺ်းမၼ်းၼေႃႈ။ ၼေႃႈ လူဝ်ႇလႆႈၸႅင်ႈယၢင်ႇႁၢင်ႈၽႅင်မၼ်း ႁဝ်းလူဝ်ႇဢိင်ၸၢင်ႈၶၼ်ႇထႃႇၼၼ်ႉၼႃႇ တုၵ်ႉၶၼႃႇလူင်။ ႁဝ်းပီႈၼွင်ႉႁႃတၢမ်ၶၼ်ႇထႃႇၼႆႉ ပဵၼ်ၵူၼ်းပဵၼ်ၽီ ပဵၼ်သၢင် တူၵ်းဢပႄႇသီႇတီႈၼႆႉ ၶိုၼ်ႈၶိုၼ်ႈလွင်ႈလွင်ႈ ၼႂ်း 31 ၶူင်းၼႆႉ တၢႆႁေၵိူတ်ႇ ႁေတၢႆႁေၵိူတ်ႇ ဢမ်ႇယွမ်းတူၺ်းပွၵ်ႈၼေႃႈ။ တေၽိတ်းသၼ်ႇတေႇၼႂ်းတွင်ႉၵေႃႈတုၵ်ႉၶ ထဝ်ႈမႃးၵေႃႈတုၵ်ႉၶ ပဵၼ်ၵေႃႈတုၵ်ႉၶ တၢႆၵေႃႈတုၵ်ႉၶ လႆႈႁွင်ႉလႆႈႁႆႈ လႆႈမႆႈလႆႈၶီၸွမ်းၵၼ်ၵေႃႈတုၵ်ႉၶ မဵဝ်းႁဝ်းလူဝ်ႇ မဵဝ်းႁဝ်းဢမ်ႇမႃးထိုင် မဵဝ်းႁဝ်းၽၢတ်ႇယၢၼ် မဵဝ်းႁဝ်းၵႂႃႇၼၼ်ႉၵေႃႈတုၵ်ႉၶ မဵဝ်းႁဝ်းဢမ်ႇလူဝ်ႇ ႁဝ်းမႃးၸူးႁဝ်းတိၵ်းတိၵ်းၼၼ်ႉၵေႃႈတုၵ်ႉၶၼႃႇ။ ပဵၼ်တုၵ်ႉၶသၸ်ႉၸႃႇ တၢင်းသဵင်ႈတၢင်းတုမ်ႇ။ ၸွမ်းၵွပ်ႈၼၼ်လႄႈ ႁဵတ်းၵၢၼ်တႃႇၼၼ်ႉၵေႃႈ လူဝ်ႇဢိင်ၸၢၼ်ႈမၼ်း တေႁဵတ်းၶၼ်ႇထႃႇတုၵ်ႉၶသၸ်ႉၸႃႇၼႆႉ ၶိုဝ်းလႆႈၶိုၼ်း တေႁဵတ်းၶိုၼ်းလႆႈႁွတ်ႈ တီႈၵတ်းတီႈၼိပ်ႉပၢၼ်ႇ ၶျၢမ်းသႃႇသေၵမ်းၶႃႈ။ ၶိုဝ်းမၼ်းပဵၼ်ဝိပုတ်ႉတတႃႇၼ တႃႇၼဢွၵ်ႇပူၼ်ႉလူင်ၼႃႇ။ သိၼ်သီႇလၼႆႉၵေႃႈ ႁဝ်းပီႈၼွင်ႉလူဝ်ႇပဝ်ႇပႃး ပေႃးပဝ်ႇပႃးသိၼ်သီႇလ ပေႃးၼႆၵေႃႈ တေယူႇလီၵိၼ်ဝၢၼ်ၼေႃႈ ဢသၢၵ်ႈယိုၼ်းယၢဝ်းၼႆႉၼႃႇၼေႃႈ။ ၽီၵေႃႈႁၵ်ႉ ၵူၼ်းၵေႃႈႁၵ်ႉ သိၼ်သီႇလ ႁဝ်းလႆႈပဝ်ႇဝၼ်းမိူဝ်ႈၼႆႉ ႁိုဝ်လႆႈၸွမ်းဝၼ်းမိူဝ်ႈၼႆႉ ၼႆႉမၼ်းပဵၼ်လႆႈ မၼ်းလႆႈႁဵတ်းၵေႃႈ လႆႈၽိုၵ်းဢဝ်ႁင်းၽႂ်မၼ်းၼႃႇ။ ဝႃႈတၢင်း 3 လိူၼ်ၼႆႉၵေႃႈ လႆႈပဝ်ႇသိၼ်ၵေႃႈ ႁိုဝ်လႆႈၵႂႃႇ၊ ၼႂ်းတၢင်းလိူၼ်ၼႆႉၵေႃႈ လႆႈပဝ်ႇသိၼ်ၵေႃႈ ႁိုဝ်လႆႈၵႂႃႇ၊ ၼႂ်း 3 ဝၼ်းၼႆႉၵေႃႈ လႆႈပဝ်ႇသိၼ်ၵေႃႈ ႁိုဝ်လႆႈၵႂႃႇ၊ 5 ဝၼ်းၼႆႉ ႁိုဝ်မၼ်းလႆႈၵႂႃႇ၊ 10 ဝၼ်းၼႆႉၵေႃႈ ႁိုဝ်မၼ်းလႆႈၵႂႃႇ၊ မၼ်းတေၵွႆႈၼမ်ၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈၼႆၼေႃႈ။ ပေႃးႁဝ်းပဝ်ႇ ႁဝ်းလွမ်တူၺ်းၶိုၼ်း ဢေႃႈ ၵတ်းယဵၼ်လီတႄႉၼေႃႈ ပဝ်ႇသိၼ်ၼႆႉၼေႃႈ၊ ႁဝ်းတေႁူႉဢရထႃႇသိၼ်ၼၼ်ႉမႃး။ ပေႃးႁူႉဢရထႃႇသိၼ်ၼေႃႈ ပေႃးၼႆ ႁဝ်းတေပျေႃႇမူၼ်ႈၼႂ်းသိၼ်ၼၼ်ႉ။ ပေႃးႁဝ်းပျေႃႇမူၼ်ႈၼႂ်းသိၼ်ၼၼ်ႉ ပေႃးၼႆ ဢၵျွင်းဝႃႈ မၼ်းၵတ်းယဵၼ်လီၼႆ ႁဝ်းတေႁူႉမႃးၼၼ်ႉၼေႃႈ။ ႁဝ်းၵေႃႈတေၵွႆႈႁဵတ်း ၵွႆႈႁဵတ်းၶိုၼ်ႈမႃး။ ပေႃးဝႃႈမီးသိၼ်သီႇလ ပေႃးၼႆ ဢုၵ်ႉၸႃႇပိတ်ႉၸေး မီးဝႆႉၼႆ ဢမ်ႇယုပ်ႈယွမ်းဢႃႈ။ ႁၼ်ႁဵတ်းလႆႈ သႂ်ႇတူဝ်ၶႅၵ်ႇမႃး မီးလီပဵၼ်ထႅင်ႈ ဢႃႇယု ဢသၢၵ်ႈ ပိၺ်ႇၺႃႇထႅင်ႈ ၵတ်းယဵၼ်ၶျၢမ်းသႃႇထႅင်ႈ ဢၼႃႇယေႃးၵႃႇၵေႃႈ ပေႃးၼိပ်ႉၸၢၵ်ႈၼၼ်ႉၼႃႇၼေႃႈ။ တႃႇၼ ၸေႃႇပေႃးၵေႃႈဝႃႈ ႁေႃးတိ သီႇလ တေႃႇ သုၶိတႃႇ ႁေႃးတိ ၼႆၼႃႇ ၽြႃးပဵၼ်ၸဝ်ႈႁေႃးဝႆႉ။ ႁဝ်းပီႈၼွင်ႉလူဝ်ႇယုမ်ႇယမ် ၽြႃးပဵၼ်ၸဝ်ႈ တဵမ်ထူၼ်ႈၵူၺ်း။ ၽြႃးပဵၼ်ၸဝ်ႈၼႆႉ ထဵပ်ႈပႃႇရမီႇမႃး သီႇသင်ႇၶေႇတႃႇ ၸၼ်ႉၵမ်ႇၽႃႇ မီးသြႃႇ ႁူႉၸၵ်းၶေႇတႃႇမႃး ၵေႃႉလဵဝ် ယဝ်ႉလႄႈ ၶျွတ်ႈ ၸင်ႇဝႃႈပဵၼ်သြႃႇသီႇသၢင်ႇ သၵုၼ်တင်းသဵင်ႈ။ မိူၼ်ၶႂၢမ်းၽြႃးပဵၼ်ၸဝ်ႈႁေႃးဝႆႉၼႆႉ တိုၼ်းပိူင်ႈၶေႃႈၵႂၢမ်းၽြႃးပဵၼ်ၸဝ်ႈႁေႃးၼႆႉၼေႃႈ မီးဢၼ်မၢၼ်ႇလၢႆလၢႆ ၵႂၢမ်းၶေႃႈလဵဝ် ဢၼ်မၢၼ်ႇၵူၺ်းၵူၺ်း ၼႆၼၼ်ႉၵူၺ်း။ ႁဝ်းလူဝ်ႇယုမ်ႇဝႆႉ တဵမ်ဢူၵ်းတဵမ်ၸႂ် ႁဵတ်းၸွမ်းၵူၺ်းၼေႃႈ။ သိၼ်သီႇလၼႆႉ မိူဝ်ႈႁဝ်းပႂ်ႉပႃးလႆႈ ၵူၼ်းၼႆႉၵေႃႈ လီၵူႈၵေႃႉယဝ်ႉ လီၵူႈၵေႃႉ။ ႁဝ်းပီႈၼွင်ႉလူဝ်ႇလႆႈၽိုၵ်းပႂ်ႉပႃး သိၼ်သီႇလ ၼင်ႇၽႂ်မၼ်း။ ၵၢၼ်ၽႃႇဝၼႃႇ ဢၼ်ဝႃႈၼၼ်ႉ ႁွတ်ႈထိုင်ၼိပ်ႉပၢၼ်ႇၶျၢမ်းသႃႇ။ ပေႃးဝႃႈ ႁဝ်းပီႈၼွင်ႉ မီးၵၢၼ်ႁဵတ်းၵၢၼ်တႃႇၼ သိၼ်သီႇလၵေႃႈ ပႂ်ႉပႃးဢေႃႈၼႆ ၶီၼၼ်ႉ ႁဝ်းမၼ်ႈၸိုဝ်ႈမႃးဢေႇ ၵေႃႈၼႆ ၸႂ်ႁဝ်းၵေႃႈ ၸိုၼ်ႈသႂ်ဢႃႈ။ သမႃႇထိၵေႃႈ မီးႁႅင်းမႃးၼေႃႈ။ သမႃႇထိၼႆႉ မီးၵူႈၵေႃႉ။ ပေႃးႁဝ်းမီးသမႃႇထိ ပေႃးၼႆ ႁဝ်းႁဵတ်းဢီႈသင်ၵေႃႈ ဢမ်ႇပဵၼ်ႁဵတ်းၵေႃႈ။ ႁဝ်းပီႈၼွင်ႉ ႁဵတ်းၵၢၼ်ၼႂ်းလေႃးၵီႇၸိူဝ်းၼႆႉ ပႃးသတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇၼႆႉ မီးၵူႈၵေႃႉၼၼ်ႉ။ သတ်ႉထႃႇၼႆႉၵေႃႈ ယုမ်ႇယမ်ၼိူဝ်ၼႃႈတၢၼ်ႁဝ်း တဵမ်ထူၼ်ႈၼၼ်ႉၼႃႇ။ သတိၼႆႉၵေႃႈ ၶုပ်ႉထူပ်းၼိူဝ်ၼႃႈတၢၼ်ႁဝ်းၼၼ်ႉၼႃႇ။ သမႃႇထိၼႆႉၵေႃႈ ၼိမ်မၼ်ႈၼိူဝ်ၼႃႈတၢၼ်ႁဝ်းၼၼ်ႉၼႃႇၼေႃႈ။ ဝီႇရိယၼႆႉၵေႃႈ ၶတ်းၸႂ်ယုမ်ႇသဝ်းၼၼ်ႉၼႃႇ ၼိူဝ်ၼႃႈတၢၼ်ႁဝ်း။ ပိၺ်ႇၺႃႇၼႆႉ ၵႂၢမ်းႁူႉႁဝ်းၵေႃႈ ၵိူတ်ႇၶိုၼ်ႈၼၼ်ႉၼႃႇ။ မၼ်းမိူၼ်ၼၼ်ၵေႃႈယဝ်ႉ ၼႂ်းလေႃးၵုတ်ႉတရႃႇ ယၵ်ႉၶၼ်ႇထႃႇပဵၼ်လူႉၼႆႉၵေႃႈ လႆႈၸႂ်ႉ သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇၼႆႉ မိူၼ်ၵၼ်ၶိုၼ်းၵူၺ်း။ ႁဝ်းပီႈၼွင်ႉၵေႃႈ ႁဵတ်းၵၢၼ်မၼ်းႁူဝ် ၼႂ်းလေႃးၵီႇတႄႉ ၵူၺ်းၼႃႇ ႁၢင်ႈလုၵ်ႉၽၢႆႇမႃး ၼႂ်းလေႃးၵုတ်ႉတရႃႇဝႆႉၼႃႇ။ သတ်ႉထႃႇၼႆႉၵေႃႈ ႁဝ်းတေလႆႈယုမ်ႇယမ်ပဵၼ်ၵူၼ်းဢဝ် ၽြႃးပဵၼ်ၸဝ်ႈႁဝ်းၼႃႇ။ မိူဝ်ႈႁဝ်းယုမ်ႇၽြႃးပဵၼ်ၸဝ်ႈ တဵမ်ထူၼ်ႈယဝ်ႉ ဢေႈ ၽြႃးပဵၼ်ၸဝ်ႈႁေႃးဝႃႈ ၼိပ်ႉပၢၼ်ႇၼႆႉ ႁူပ်ႉထူပ်းလႆႈ သိုဝ်ႈၼႃႈတႂ်ႈတႃဝႃႈ။ ၶၼ်ႇထႃႇၼႆႉ မီးၶၼ်ႇထႃႇႁႃႈပႃးၵူၺ်းဝႃႈ မၼ်းမီးၵဝ်မီးမႂ်း ၽူႈယိင်းၽူႈၸၢႆး မူႇမႃၵူႈပၢႆး ၽီသၢင်သၵူၼ်း သင်ဝႃႈ မၼ်းပဵၼ်ပိင်ႇၺႃႇၵူၺ်းဝႃႈၼႆ မၼ်းၵေႃႈႁႂ်ႈမၢၼ်ႇမႅၼ်ႈတႄႉၼၼ်ႉၼႃႇ။ ၶၼ်ႇထႃႇၼႆႉ ပဵၼ်လူႉပဵၼ်လူႉ မၼ်းပဵၼ်ဢၼိၸ်ႉၸ ဢမ်ႇၸႂ်ႈဝႃႈ ၽြႃးပဵၼ်ၸဝ်ႈဝႃႈ မၼ်းပဵၼ်တုၵ်ႉၶ မၼ်းပဵၼ်ဢၼတ်ႉတ မၼ်းပဵၼ်ဢသုၶ တူဝ်တူဝ်ၼဝ်ႈ မၼ်းပဵၼ်တုၵ်ႉၶသိၸ်ႉၸႃႇဝႃႈၼႆ။ မိူဝ်ႈႁဝ်းယၵ်ႉၸွမ်း ႁဝ်းၵေႃႈတေႁၼ် ပေႃးသတ်ႉထႃႇႁဝ်းယုမ်ႇယမ်ၵႂၢမ်းၽြႃးပဵၼ်ၸဝ်ႈ ႁဝ်းႁဵတ်းၵေႃႈၼႆ ႁဝ်းၵေႃႈတေႁၼ်တႄႉ။ ဢွၼ်တၢင်းႁဝ်းလူဝ်ႇယုမ်ႇ ႁဝ်းလူဝ်ႇယုမ်ႇႁဵတ်းၼၼ်ႉၼႃႇၼေႃႈ မၼ်းတေၵွႆႈႁၼ်မႃးလွႆးလွႆးတၢင်းလင်မၼ်း။ မိူဝ်ႈႁဝ်းမီးသတ်ႉထႃႇၼိူဝ်ၽြႃးပဵၼ်ၸဝ်ႈ ဢေႈ ယုမ်ႇယမ်ၽြႃး ဢေႈ ယုမ်ႇယမ်တြႃး ဢေႈ ပေႃးၼႆၵေႃႈ သတိႁဝ်းၵေႃႈ တေၶုပ်ႉထူပ်းမႃး တီႈၵႃႈၼိူဝ်ၼႃႈတၢၼ်ႁဝ်း။ မိူဝ်ႈၼၼ်ႉ တေလႆႈႁဵတ်းၵၢၼ်တြႃး ဢေႈ ၼႆ ၸႂ်ႁဝ်းၵေႃႈ တေပျေႃႇမႃး တေၶႂ်ႈႁဵတ်းၵၢၼ်မႃး။ ဝီႇရိယၼႆႉ တေၶတ်းၸႂ်မႃး ၼိူဝ်ၼႃႈတၢၼ်ဢွၵ်ႇလွတ်ႈၼႆႉ။ သမႃႇထိၼႆႉ ၸႂ်ႁဝ်းတေၼိမ်မၼ်ႈၼႂ်းၵၢၼ်ၼႆႉ ၸႂ်ႁဝ်းၵေႃႈ တေဢမ်ႇၽူင်ႉဢႃႈၼေႃႈ။ မိူဝ်ႈၵွၼ်ႇၽိုၵ်းၼႆႉ တေၽူင်ႉ ထမ်ႇမတႃႇမၼ်း ဢဝ်မဵဝ်းၽူင်ႉ တေႃႇမိူဝ်ႈလဵဝ်ၼႆႉၵေႃႈ တင်းၽူင်ႉဝႆႉ ပေႃးဢမ်ႇၽူင်ႉ ပေႃးၼႆၵေႃႈ မၼ်းပဵၼ်လူႉသုတ်းၼမ်ၼႃႇဝႃႈ ၵူၼ်းႁဝ်း။ ၵွပ်ႈပိူဝ်ႈမၼ်းၽူင်ႉၼၼ်ႉၼႃႇၼေႃႈ ၵိလေႇသႃႇမႃးၶဝ်ႈၵဝ်းႁေ ၵမ်းဢွၵ်ႇၵႂႃႇႁေ မႃးၶဝ်ႈႁေ ယၵ်ႉပဵၼ်လူႉႁေ မၼ်းဢွၵ်ႇၵႂႃႇႁေၼႆႉ။ ပေႃးဝႃႈၵိလေႇသႃႇမႃးၶဝ်ႈၵဝ်း ၸွမ်းၽူင်ႉၵေႃႈၼႆ ႁဵတ်းၵၢင်ၶမ်ႈလႆႈၵၢင်ၼႂ် ႁဵတ်းၵၢင်ၼႂ်လႆႈၵၢင်ၶမ်ႈဢႃႈ။ 7 ဝၼ်း 7 လိူၼ် 7 ပီၼႆႉၼႃႇၼေႃႈ ၽြႃးပဵၼ်ၸဝ်ႈႁေႃးဝႆႉၼေႃႈ။ ထႃႇၼႃႉၼႃႇ မၼ်းငၢႆႈ ထႃႇၼႃႉႁဝ်းပီႈၼွင်ႉႁဵတ်း ပိၵ်ႉၽၵ်းတူပႄႇဝႆႉလႄႈ ဝႃႈၼႆ ၵႃႈၶၼ်မၼ်းၼႆႉ ဢဝ်ဢီႈသင်သိုဝ်ႉၵေႃႈ ပေႃးဢမ်ႇလႆႈလူင် မၼ်းၵႄႈတႄႉၵႄႈဝႃႈလူင် လီႁဵတ်းတႄႉၵႄႈၼႃႇ။ ၵူၺ်းၼႃႇ ႁဝ်းပီႈၼွင်ႉႁဝ်း ဢမ်ႇႁဵတ်းလႆႈ မၼ်းႁဵတ်းယၢပ်ႇ မၼ်းႁဵတ်းယၢပ်ႇၼေႃႈ။ ဢၼ်ႁဵတ်းႁိုဝ်လႆႈၶႂ်ႈယွႆႈ ၸိူဝ်းၼၼ်ႉတႄႉ ႁဵတ်းငၢႆႈ။ ဢၼ်ၼႆႉ မၼ်းႁဵတ်းယၢပ်ႇၼႄႇ မၼ်းငၢႆႈဢေႃႈ။ ယႃႇပေၸႂ်ၽူင်ႉၼႆၵေႃႈ ယၢပ်ႇၸႂ်ယၢပ်ႇဝၢၼ်ဢေႃႈ။ ၵူၺ်းၼႃႇ ႁဝ်းတေလႆႈၽိုၵ်းဢဝ်ၼၼ်ႉၼႃႇ။ ပေႃးႁဝ်းၽိုၵ်းဢဝ် ပေႃးၼႆ ၸႂ်ႁဝ်းၼႆႉ တေၼီမႃးတိၵ်းတိၵ်း။ ပေႃးၸႂ်ႁဝ်းၼီမႃး ပေႃးၼႆ ၺၢၼ်ႇၼႆႉ မၼ်းၵိူတ်ႇၶိုၼ်ႈမႃး ဢေႃႈ ဢၼိၸ်ၸႃႇ ဢမ်ႇၸဵမ်မီးတႄႉလူင်ႁွႆး ၶၼ်ႇထႃႇလူင်ၼႆႉ မိူဝ်ႈၵႆႈမႆႈ ၵမ်းၼႆႉ ႁမ်ႉၵတ်းဝႃႈပႅတ်ႈယဝ်ႉ မိူဝ်ႈၵႆႈၸဵပ်း ၵမ်းၼႆႉ ႁမ်ႉႁႃလၢႆပႅတ်ႈယဝ်ႉ ၵမ်းၼႆႉ ၸဵပ်းၶိုၼ်းယဝ်ႉၼႆ မၼ်းတေမႄးႁဝ်းၼေႃႈ။ လွင်ႈမၼ်းတေမႄး မၼ်းပဵၼ်လူႉ ပဵၼ်လူႉၼႆႁႃႉ လွင်ႈမၼ်းပဵၼ်လုမ်ႈတုၵ်ႉၶၼႆ မၼ်းၵေႃႈတေမႄးႁႃႉ လွင်ႈမၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇမၼ်းလႆႈ မၼ်းမႆႈ ပဵၼ်ၵတ်းၵေႃႈ မၼ်းၵတ်း မၼ်းထွမ်ႇၵႂၢမ်းႁဝ်းၼၼ်ႉၼႃႇၼေႃႈ မၼ်းပဵၼ်တူဝ်ၶွင်ႁဝ်းတႄႉၼၼ်ႉၼႃႇ မၼ်းပဵၼ်ဢၼတ်ႉတ သၽေႃး ဢမ်ႇဢုပ်ႉပိူင်ႇလႆႈ မၼ်းတေမႄးႁႃႉ မီးသၽေႃး ဢၼ်ၵဝ်ႇႁၢႆၵႂႃႇ ဢၼ်မႂ်ႇပဵၼ်ႁႃႉ ဢၼ်ၵဝ်ႇႁၢႆၵႂႃႇ ဢၼ်မႂ်ႇပဵၼ်ႁႃႉ မၼ်းပဵၼ်လူႉ ပဵၼ်လူႉၼႆႁဝ်းလူင်ၼႆႉ။ ပေႃးဝႃႈ ၸႂ်ႁဝ်းၼိမ်မႃး ပေႃးၼႆ တိုၼ်းႁၼ်ၵူႈၵေႃႉ။ ၸႂ်ႁဝ်းဢမ်ႇပႆႇၼိမ်လႄႈ ႁဝ်းဢမ်ႇပႆႇႁၼ်ၵေႃႈ ဢၼ်ႁဝ်းၼင်ႈၶၢမ်ႇၼၼ်ႉ တီႈတႄႉမၼ်း တုၵ်ႉၶသိၸ်ႉၸႃႇၼႆႉ ႁဝ်းသိုဝ်ႈၼႃႈတႃတႃဝႃႈၼၼ်ၼေႃႈ။ ၼင်ႈထွမ်ႇတြႃးၼႂ်းၵူၼ်းၼႃႇ ႁဝ်းပေႃးလႆႈၽိုၼ်ႉၼႆၼၼ်ႉ မၼ်းပဵၼ်လူႉ ပဵၼ်လူႉၼႆႁဝ်းၼၼ်ႉ ႁဝ်းဢမ်ႇမေႃယၵ်ႉမၼ်းၼႃႇ။ ႁဝ်းၼင်ႈတြႃးၵေႃႈ ဝူၼ်ႉၼႆၼေႃႈ။ ၵူၺ်းၼႃႇ ပေႃးမႃးႁဵတ်းၵၢၼ်တြႃးၼႆႉ မိူဝ်ႈႁဝ်းၽိုၵ်းမႂ်ႇမႂ်ႇၼႆႉ ႁဝ်းၵူဝ်ၼင်ႇၼၼ်ၼႃႇ။ ႁဝ်းၵူဝ်ၼၼ်ႉၼႃႇ။ ပေႃးထိုင်ၼၼ်ႉ မိူဝ်ႈၵွၼ်ႇၸၵ်းၶဝ်ႈမႃး မိူၼ်ၼႆ သုမ်ႇႁူလူင်းၵႂႃႇၼႆႉ ၸမ်ႁၼ်တၢင်းၵႂႃႇၵျွင်းဢေႃႈ။ ထၢၼ်ႇၼႃႈၼႃႇၼေႃႈ ပၢင်သိပ်းၼႃႇလူး။ မၼ်းၵူဝ် ႁဝ်းၵူဝ်ၼႃႇ။ တီႈတႄႉတႄႉ ပေႃးႁဝ်းႁဵတ်း ၵဝ်ႈမုၼ်း 10 ဝၼ်း ႁဝ်းၶဝ်ႈတူၺ်း ပၢတ်ႈသွင်ပၢတ်ႈ ပေႃးၼႆၵေႃႈ မၼ်းလီၵႂႃႇၵူၺ်းမၼ်းၼႃႇ ၵၢၼ်ၼႃႇ။ မၼ်းၵူဝ်ဢႃႈ မၼ်းၵူဝ်ၵၢၼ်ၼႆႉ ႁဝ်းၵေႃႈမေႃမႃးၵၼ်ၼႃႇ။ ဢေႃႈ မၼ်းလႆႈႁဵတ်းၼႆ ႁဵတ်းၼႆ ႁွႆး မၼ်းပဵၼ်ဢၵျွင်းဢၵျူဝ်းလူင် ႁွႆး မဵဝ်းၼႆႉ တေလႆႈႁဵတ်းၼႆ ႁွႆးၼႆ ၺၢၼ်ႇသွၼ်ၺၢၼ်ႇၼႆႉၼႃႇ မၼ်းၵေႃႈတေမေႃၶိုၼ်ႈ မေႃၶိုၼ်ႈ မေႃၶိုၼ်ႈၵႂႃႇတိၵ်းတိၵ်းၵူၺ်း။ လွင်ႈဢရိယသၢတ်ႈတတ်းယဵၼ်ၸိူဝ်းၼႆႉၵေႃႈ မၼ်းလႆႈၵိူတ်ႇၶိုၼ်ႈမႃးၼႆႁဝ်းၵူၺ်း။ မၼ်းတေၽုၵ်ႇၼႆၵမ်းလဵဝ် ဢမ်ႇၸႂ်ႈ။ မႃးၶဝ်ႈ 10 ဝၼ်း တေလႆႈႁၼ် 10 ဝၼ်းၵမ်းလဵဝ် မၼ်းဢမ်ႇၸႂ်ႈ။ မႃးၶဝ်ႈ 10 ဝၼ်းၼႆႉ မၼ်းလႆႈဢိတ်းဢွၼ်ႇၼႃႇ ဢၵျွင်းမၼ်းလႆႈ မၼ်းဢမ်ႇႁူႉတူဝ်ၵွၼ်ႇၼႃႇ ၵေႃႈႁဵတ်းၼၼ်ၼႃႇ။ ပေႃးမၼ်းယူႇႁိုင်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 မႃး မၼ်းႁဵတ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 ်းၵေႃႈၼႆ မၼ်းၵေႃႈတေၼမ်မႃးၵူၺ်းမၼ်းၼႃႇ။ ဢၼ်မၼ်းၼမ်မႃးၼၼ်ႉ မၼ်းတေႁူႉၶိုၼ်းၵူၺ်းမၼ်း။ ဢေႃႈ ၵိလေႇသႃႇၼႆႉ ၽၢတ်ႇယၢၼ်ၵႂႃႇတႄႉလူင်ႁွႆး။ ပေႃးႁဝ်းပီႈၼွင်ႉႁဵတ်းၵၢၼ်တြႃး ပေႃးၼႆ ၵိလေႇသႃႇၼႆႉ ၼိပ်ႉၸႃႇၶဝ်ၵူႈဝၼ်းၼၼ်ႉၼေႃႈ။ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ထိၼ ဢုတ်ႉထိတ်ႉၸ ဢႁိရိၵ ဢၼေႃးတပႃႇၼႆႉ လုၵ်ႉႁူႉမႆႈႁဝ်း တင်းဝၼ်းတင်းဝၼ်း။ ပေႃးႁဵတ်းၵၢၼ်တြႃး ပေႃးၼႆ ပတ်းယဵၼ်ငၢမ်းငၢမ်း မၼ်းလုၵ်ႉမႃး လေႃးၽၶႂ်ႈလႆႈ သိပ်းသဵင်ႈသဵင်ႈ ပိူၼ်ႈလုၵ်ႉမႃး ၼႆ ယၵ်ႉၵႂႃႇတီႈၸႂ်ၶႂ်ႈလႆႈၼၼ်ႉ ပေႃးၼႆ ႁၢႆၵႂႃႇၵမ်းလဵဝ်ၼႃႇ။ တေႃးသၸရၼ်ႇ ၶႂ်ႈၵမ်ၵိူတ်ႇၶိုၼ်ႈမႃး ယၵ်ႉၵႂႃႇတီႈၸႂ်ၸရၼ်ႇၼၼ်ႉ ပေႃးၼႆ ႁၢႆလၢႆၵႂႃႇၵမ်းလဵဝ်ၼႃႇ။ မေႃးႁ ၸိုၼ်ႈၸၼ် ဢမ်ႇႁူႉႁၢင်ႈ လူင်တူဝ်လိုၼ်းၶိင်း ယၵ်ႉၵႂႃႇၵႃႈၼၼ်ႉၵမ်းလဵဝ် မၼ်းႁၢႆလၢႆၵႂႃႇၵမ်းလဵဝ်။ မႃႇၼ ၸႂ်ၽႅၼ်သုင် ဢမ်ႇပေႃးမႃး ပေႃးၼႆၵေႃႈ ယၵ်ႉၵႂႃႇ ပေႃးၼႆ မၼ်းတိုၼ်းႁၢႆၼေႃႈ။ တိတ်ႉထိၼႆႉၵေႃႈ ၶၼ်ႇထႃႇႁႃႈပႃး ဢဝ်မႃးပဵၼ်တူဝ်ပဵၼ်ၸဝ်ႈ ပေႃးယၵ်ႉၵၼ်ၼႆၵေႃႈ တိုၼ်းႁၼ် ဢၵျွင်းဝႃႈ မၼ်းပဵၼ်ၶၼ်ႇထႃႇႁႃႈပႃးၵႂႃႇၵမ်းလဵဝ်ၼႃႇ။ ဝိၸိၵိတ်ႉသႃႇ ၸႂ်ႈႁိုဝ်ၼေႃႈ ဢမ်ႇၸႂ်ႈႁိုဝ်ၼေႃႈ ၽြႃးပဵၼ်ၸဝ်ႈဝႃႈၼႆၼႆႉ ပေႃးယၵ်ႉၵၼ်ၼႆၵေႃႈ မၼ်းႁၼ်ယုမ်ႇၵႂႃႇၵမ်းလဵဝ်ၼႃႇ။ ထိၼမိတ်ႉထ ၶႂ်ႈလပ်းၶႂ်ႈၼွၼ်း ပေႃးယၵ်ႉၵၼ် မၼ်းၵေႃႈႁၢႆၵႂႃႇၵမ်းလဵဝ်ၼႆၼႃႇ။ ဢုတိတ်ႉၸ ၸႂ်ၽူင်ႉၸႂ်ပိဝ်ၼႆႉ ပေႃးႁဝ်းဢမ်ႇႁဵတ်းၵၢၼ်တြႃး မၼ်းၵေႃႈၽူင်ႉတီႈၼၼ်ႈၼႃႇ။ ၶႂ်ႈၼွၼ်းႁေ ၸႂ်ၽူင်ႉႁေၼႆၼေႃႈ၊ ၵုၵ်ႉၵုၵ်ႉၸႃႉၼႆ ၸႂ်ၼွင်ႇတႃႉၼွင်ႇၶႃၼႆၼႃႇၼေႃႈ။ ဢႁိရိၵ ဢၼေႃးတပၼႆႉ ႁဵတ်းၵၢၼ်မိူၵ်ႈၼႆၵေႃႈ ဢမ်ႇလီဢၢႆ ဢရိယႃႇသူႇၵွင်းၶဝ်ၸဝ်ႈၼႆၵေႃႈ လုၵ်ႉၶုၵ်ႉမႆႈၼၼ်ႉၼႃႇ။ ႁဵတ်းၵၢၼ်မိူၵ်ႈၼႆၵေႃႈ ဢမ်ႇၵူဝ် ဢပျၼ်ႇငရၢႆးၼႆၵေႃႈ ပဵၼ်ၾႆးမုၵ်ႉၼႃႇ လုၵ်ႉၶုၵ်ႉမႆႈၼႃႇ။ ၼႂ်းၵိလေႇသႃႇၼႆႉ လုၵ်ႉၶုၵ်ႉမႆႈ ႁဝ်းပီႈၼွင်ႉ တင်းဝၼ်းတင်းဝၼ်း။ လေႃးၽၼႆႉၵေႃႈ ၶႂ်ႈလႆႈငိုၼ်း ၶႂ်ႈလႆႈၶမ်း ၶႂ်ႈလႆႈမဵဝ်းၼၼ်ႉမဵဝ်းၼႆႉ ဢိင်ႇၸိူဝ်းႁႂ်ႈပွၵ်ႈၼေႃႈ။ ၸွမ်းၼင်ႇ ယူႇပႃႇယုင်ႇ ၵႃႇမၵုင်ႇ ဢႃႇယုင်ႇႁႃႈပႃးၼၼ်ႉ ဢိင်ႇၸိူဝ်း ၶႂ်ႈလႆႈတိၵ်းတိၵ်း ဢၼ်ၼၼ်ႉ ပဵၼ်ၸိူဝ်းလေႃးၽဝႆႉ။ လုၵ်ႉၶုၵ်ႉမႆႈ ၵွပ်ႈပိူဝ်ႈလေႃးၽၼႆႉ ပီႈဢဝ်ၼွင်ႉတၢႆ ၼွင်ႉဢဝ်ပီႈတၢႆ ပေႃႈမႄႈၵၼ် ပေႃႈမႄႈလုၵ်ႈလၢင်းၵေႃႈ ၶႃႈၵၼ်တၢႆ တႆးၵေႃႉတႆးသႄႈၵၼ်ၵေႃႈ ၽိတ်းၵၼ် ပီႈၼွင်ႉႁိူၼ်းတႂ်ႈႁိူၼ်းဢွၵ်ႇၵေႃႈ ၽိတ်းၵၼ် ၼေႃႈ။ ယူႇဝၢၼ်ႈၼႃးလဵဝ်ၵၼ်ၵေႃႈ ၽိတ်းၵၼ်ၼႆႉ ၵွပ်ႈပိူဝ်ႈလေႃးၽ ၵွပ်ႈပိူဝ်ႈဢိင်ႇၸိူဝ်း ၵွပ်ႈပိူဝ်ႈၾႆးၼႂ်းလုၵ်ႉၶုၵ်ႉမႆႈႁဝ်းၵူၺ်း။ မၼ်းၸႂ်ႈယၢင်ႇၵူၼ်းလႆႈလီၵူႈၵေႃႉ ၵိလေႇသႃႇမႃးၶဝ်ႈၵဝ်းၼႂ်းမူႇႁူဝ်ၸႂ်ၵူၺ်းလူး။ ဢၼ်ထုၵ်ႇမေႃၵၼ် ဢၼ်ၽိတ်းၵၼ် ၵဝ်ဢမ်ႇမႅၼ်ႈ မႂ်းဢမ်ႇမႅၼ်ႈၵဝ် ၸိူဝ်းၼႆႉ ၵွပ်ႈပိူဝ်ႈၾႆးၵိလေႇသႃႇၼႆႉ လုၵ်ႉၶုၵ်ႉမႆႈႁဝ်းၵူၺ်း။ ပေႃးႁဝ်းႁူႉဝႃႈ ပေႃးၼႆ ဢေႃႈ မၼ်းၸႂ်ႈႁၢင်ႈလူင်ၼႆ ၾႆးၵိလေႇသႃႇမႃးလုၵ်ႉၶုၵ်ႉမႆႈတႄႉတႄႉလူင်ၼႆႉ ဢဝ်ႁဝ်းတုၵ်ႉၶၼႆႉၼႆႉ ႁဝ်းတေႁၼ်တူဝ်ထူပ်းမႃး ၸိူင်ႉၼၼ်တႄႉၵႃႈ။ ၵွပ်ႈပိူဝ်ႈၶႂ်ႈသိပ်းသႅၼ်သႅၼ်ပဵၼ်ယဝ်ႉ မၼ်းဢမ်ႇလႆႈ ပေႃးၼႆ တေႃးသၵိူတ်ႇၶိုၼ်ႈမႃး။ တေႃးသၼၼ်ႉၵေႃႈ လုၵ်ႉၶုၵ်ႉမႆႈႁဝ်းထႅင်ႈဢႃႈ။ ႁဵတ်းၵၢၼ်ဢၼ်ၼၼ်ႉၵေႃႈ ဢမ်ႇတွၼ်းယဝ်ႉတွၼ်းတူဝ်ႈ။ ၵမ်းမေးလၢတ်ႈတေႃႇၽူဝ် ဢမ်ႇၶဝ်ႈၸႂ်၊ ၽူဝ်လၢတ်ႈတေႃႇမေး ဢမ်ႇၶဝ်ႈၸႂ်၊ ပေႃႈမႄႈလၢတ်ႈတေႃႇလုၵ်ႈလၢင်း ဢမ်ႇၶဝ်ႈၸႂ်၊ လုၵ်ႈလၢင်းလၢတ်ႈတေႃႇပေႃႈမႄႈ ဢမ်ႇၶဝ်ႈၸႂ်၊ ပီႈၼွင်ႉလၢတ်ႈတေႃႇၵၼ် ဢမ်ႇၶဝ်ႈၸႂ်ၵၼ်၊ တႆးၵေႃႉႁၵ်ႉၵၼ် ဢမ်ႇၶဝ်ႈၸႂ်ၵၼ် ၽိတ်းၵၼ်မႃး ပဵၼ်တေႃးသ။ ၵွပ်ႈပိူဝ်ႈလေႃးၽ ၶႂ်ႈလႆႈႁဵတ်းလႄႈ တေႃးသၵေႃႈ လုၵ်ႉၶုၵ်ႉမႆႈမႃးထႅင်ႈၼႃႇ။ လုၵ်ႉၶုၵ်ႉမႆႈ တင်းဝၼ်း တင်းဝၼ်း တင်းဝၼ်းၼၼ်ႉၼႃႇ။ ပေႃးႁဝ်းပီႈၼွင်ႉ ႁဵတ်းၵၢၼ်တြႃး ပေႃးၼႆ ႁဝ်းဢမ်ႇႁူႉ ဢၵျွင်းလုၵ်ႉၶုၵ်ႉမႆႈႁဝ်း။ ပေႃးႁဵတ်းၵၢၼ်တြႃးမႃး ပေႃးၼႆ ႁဝ်းႁူႉၵမ်းလဵဝ်ဢႃႈ။ မိူၼ်ၸိူင်ႉ ၼႆႉၼႃႇ ယေႃးၵီႇႁဝ်း ၵမ်ႈၽွင်ႈဢွၵ်ႇၵႂႃႇ တေႃးသၼႆႉ ၵူႈပွၵ်ႈၼၼ်ႉ ဢမ်ႇၼမ်ဢေႃႈ ဝူၼ်ႉႁၢင်ႈ မိူဝ်ႈလဵဝ် ပဵၼ်ၼမ်ဢေႃႈ။ မၼ်းၼမ်မႃးတႄႉ ၵူႈပွၵ်ႈမၼ်းၼမ်ဢေႃႈ ႁဝ်းဢမ်ႇမေႃယၵ်ႉၼႃႇ ႁဝ်းဢမ်ႇႁၼ်ၼႃႇ။ ၵမ်းၼႆႉ ပေႃးႁဝ်းမေႃယၵ်ႉဝႆႉ ပေႃးၼႆ မၼ်းၵေႃႈၼမ်မႃး တီႈၵေႃႈ မၼ်းၵိူတ်ႇမႃးမိူဝ်ႈလႂ် ႁဝ်းၵေႃႈႁူႉၼႃႇ။ ဢေႃႈ တေႃးသၼႆႉ ႁဝ်းႁူႉပႅတ်ႈလူး။ မိူဝ်ႈၵူႈပွၵ်ႈၼၼ်ႉ ဢမ်ႇႁူႉ လၢဝ်သုတ်းဝၼ်း တလၢမ်ႇသုတ်းဝၼ်းၵေႃႈ ဢမ်ႇႁူႉတူဝ်လူး။ ဢၵျွင်းလုၵ်ႉၶုၵ်ႉမႆႈၵေႃႈ ဢမ်ႇႁူႉတူဝ်ၼႃႇ ပၢင်သုတ်းဝၼ်းႁိုဝ်ၼၼ်ႉၼေႃႈ။ လေႃးၽလုၵ်ႉၶုၵ်ႉမႆႈ သုတ်းဝၼ်းၵေႃႈ ဢမ်ႇႁူႉတူဝ်။ ဢၵျွင်းလေႃးၽ တေႃးသ လုၵ်ႉၶုၵ်ႉမႆႈၵေႃႈ ဢမ်ႇႁူႉ ပဵၼ်မေႃးႁ လုၵ်ႉၶုၵ်ႉမႆႈၶႃႈ။ မႃႇၼ ႁူဝ်ၸႂ်ပဵၼ်သုင် လုၵ်ႉၶုၵ်ႉမႆႈထႅင်ႈ။ ၵဝ်ၼႆႉပဵၼ်ၶိူဝ်းၸဝ်ႈၶိူဝ်းၶုၼ်ဢိူဝ်ႈ၊ ၵဝ်ၼႆႉပဵၼ်သထေးဢိူဝ်ႈ၊ ၵဝ်ၼႆႉမေႃပိၺ်ႇၺႃႇၼႂ်းလေႃးၵဢိူဝ်ႈ၊ ၵဝ်ၼႆႉႁၢင်ႈလီၽၢင်လီဢိူဝ်ႈၼႆ။ ႁဝ်းပီႈၼွင်ႉၼႆႉၵေႃႈ ၵွပ်ႈပိူဝ်ႈမႃႇၼၼႆႉ ၵၢၼ်မႃးၵၢၼ်ၽူဝ်မႃး ၵႃႈၶႃႈပဵၼ်ၸဝ်ႈၶုၼ်သူသူမႃးၼေႃႈ။ ပေႃးမီးမႃႇၼ ပဵၼ်ၶိူဝ်းၸဝ်ႈၶိူဝ်းၶုၼ်ၼႆၵေႃႈ ဢမ်ႇၶႂ်ႈထွမ်ႇတြႃးသၸ်ႉၸႃႇ၊ ပေႃးမၢၵ်ႈမီးလီပဵၼ်ၼႆၵေႃႈ ဢမ်ႇၶႂ်ႈထွမ်ႇတြႃးသၸ်ႉၸႃႇ၊ ပေႃးႁၢင်ႈလီၼႆၵေႃႈ ဢမ်ႇၶႂ်ႈထွမ်ႇ တူဝ်ဢသုၽ ဢဝ်ဝႃႈ ၶႄႇႁဝ်း တြႃး တြႃးပဵၼ်ၸဝ်ႈမဵဝ်းၼၼ်ႉ ဢမ်ႇၶႂ်ႈထွမ်ႇၼၼ်ႉၼေႃႈ။ မေႃပိၺ်ႇၺႃႇၼႂ်းလေႃးၵၼႆႉၵေႃႈ ဢဝ်ပဵၼ်မႃႇၼ ဢဝ်ၶႄႇ ယိပ်းတၢင်းမၢၵ်ႈတၢင်းၽူႈဢဝ် ၼႆႉၵေႃႈ ပဵၼ်ၾႆးမုၵ်ႉၼႃႇ လုၵ်ႉၶုၵ်ႉမႆႈႁႃႉ။ တိတ်ႉထိၼႆႉၵေႃႈ ၶၼ်ႇထႃႇႁႃႈပႃး ဢဝ်မႃးပဵၼ်ၸဝ်ႈ ပဵၼ်ၸဝ်ႈၼႆ ၵႃႈမၢၵ်ႈၵႃႈၽူႈၼၼ်ႉၼႃႇ။ ၶႂ်ႈလႆႈၶုင်ၵဝ တိတ်ႉထိၼႆႉၵေႃႈ ပဵၼ်တြႃးတိတ်ႉထိ ၵၢၼ်မၢၵ်ႈၵႃႈၽူႈ။ ပေႃးတၢႆယဝ်ႉၼႆ ႁဝ်းပဵၼ်ဢုတ်ႉသေႇတတိတ်ႉထိ ၵၢၼ်မၢၵ်ႈၵႃႈၽူႈ ႁႂ်ႈၼၼ်ႉၼႃႇၼေႃႈ။ ဝိၸိၵိတ်ႉသႃႇၼႆႉၵေႃႈ ၸႂ်ႈႁိုဝ်ၼေႃႈ ဢမ်ႇၸႂ်ႈႁိုဝ်ၼေႃႈ ၵၢၼ်မၢၵ်ႈၵႃႈၽူႈ။ ပေႃးဝႃႈ ယုမ်ႇယမ်ၽြႃးပဵၼ်ၸဝ်ႈ ပေႃးၼႆ ၵၢၼ်ငၢၼ်းငၢၼ်းဢဝ်ဢႃႈ။ ဢေႃႈ မီးၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၵူၺ်းဢဝ် လူၺ်ႈသၢမ်မဵဝ်းၼႆႉ ၵေႃႈဢမ်ႇပႆႇႁၼ်ဢႃႈ။ ထႅင်ႈဢဝ် ပေႃးၼႆၵေႃႈ ၵၢၼ်ငၢၼ်းငၢၼ်းဢဝ်ၼေႃႈ။ မၼ်းတႃႇပေႃးၽိင်ႈၼႆႉၼၼ်ႉ တႃႇပေႃးလႆႈၵႂႃႇၵမ်ႉယွင်ႈၵမ်ႉႁူင်း ၵႂႃႇဝႆႈလွၼ်ပူၵ်ႇ ၵႂႃႇဝႆႈထမ်ႈဝႆႈႁူး ႁဵတ်းသင်ဢဝ်ၼၼ်ႉ လူဝ်ႇဝႆႈၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၼႆႉၵူၺ်း။ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၼႆႉ လူဝ်ႇဢဝ်မႃးဝႆႉၼႂ်းဢူၵ်းၼႂ်းၸႂ်ႁဝ်းၼႆႉၵူၺ်းယဝ်ႉဝႃႈ။ မၼ်းလူဝ်ႇသဵင်ႈငိုၼ်းသဵင်ႈတွင်းၼႆႉ သိၼ်ၼႆႉၵေႃႈ ဢမ်ႇလႆႈသဵင်ႈငိုၼ်းတဝ်ႈတႃႉၵူၺ်းႁဝ်း၊ သမႃႇထိၼႆႉၵေႃႈ ဢမ်ႇလႆႈသဵင်ႈငိုၼ်းတဝ်ႈတႃႉၵူၺ်းႁဝ်း၊ ပိၺ်ႇၺႃႇၼႆႉၵေႃႈ ယၵ်ႉၶၼ်ႇထႃႇ ပဵၼ်လုၵ်ႈပဵၼ်လုၵ်ႈၶွင်ႁဝ်း ဢမ်ႇလႆႈသဵင်ႈငိုၼ်း။ မၼ်းလီႁဵတ်းၼႆၵေႃႈ မၼ်းမီးသင်ဢႃႈ ၽြႃးပဵၼ်ၸဝ်ႈသွၼ်ၼႆႉၼေႃႈ။ ႁဝ်းဢမ်ႇၶႂ်ႈလႆႈ ႁဝ်းဢမ်ႇၶႂ်ႈလႆႈဢၼ်သဵင်ႈငိုၼ်းၼႆႉ လူဝ်ႇမႄးၵဵဝ်ႇ လူဝ်ႇမႄးၵိင်း လူဝ်ႇသုၵ်ႉ လူဝ်ႇၸႂ်သဵင်ႈ ယူႇမိူင်းၵႂႃႇသဵင်ႈၼႆႉ တီႈတီႈၵေႃႈ ၼင်ႇငိုၼ်းၼႆႉ တီႈတီႈၼႆႉ မၼ်းလူဝ်ႇသဵင်ႈၼႆႉ ဢီႈတေႃႇ ၽြႃးပဵၼ်ၸဝ်ႈသွၼ်ၼၼ်ႉၵေႃႈ ငၢႆႈၼႃႇ ၶဝ်ပဵၼ်ငၢၼ်းငၢၼ်းၼၼ်ႉၼႃႇ။ ႁဝ်းဢမ်ႇၵႂႃႇယုမ်ႇၵႂႃႇတၢင်းၼွၵ်ႈၶဝ်ၼေႃႈ။ ႁဝ်းၵႂႃႇယွင်ႈၼႃႇ ၵွပ်ႈပိူဝ်ႈတိတ်ႉထိ ဝိၸိၵိတ်ႉသႃႇ ၸိူဝ်းၼႆႉ ၽိတ်း လုၵ်ႉၶုၵ်ႉမႆႈႁဝ်း တိၵ်းတိၵ်းၼႆႉ။ ထိၼမိတ်ႉထၼႆႉၵေႃႈ ၶႂ်ႈလပ်းၶႂ်ႈၼွၼ်း၊ ထွမ်ႇတြႃးၼႆႉၵေႃႈ ၶႂ်ႈလပ်းၶႂ်ႈၼွၼ်း၊ ႁဵတ်းၵၢၼ်တြႃးၵေႃႈ ၶႂ်ႈလပ်းၶႂ်ႈၼွၼ်းၼႆၼေႃႈ။ ဢုတိတ်ႉၸ ၸႂ်ၽူင်ႉၸႂ်ပိဝ်၊ ထွမ်ႇတြႃးၵေႃႈ ၶဝ်ႈတၢင်းသၢႆႉ ဢွၵ်ႇတၢင်းၶႂႃ၊ ၶဝ်ႈတၢင်းၶႂႃ ဢွၵ်ႇတၢင်းသၢႆႉ၊ ၵွပ်ႈပိူဝ်ႈၸႂ်ၽူင်ႉၸႂ်ၼႃႇ မၼ်းၶဝ်ႈၼႂ်းဢူၵ်းၼႂ်းၸႂ်။ ယေႃးၼိသေႃးမၼသိၵႃႇရၼႆႉ မၼ်းၸႂ်သၢင်ႈၸႂ်လႆႈၼၼ်ႉၼႃႇ မၼ်းၽူင်ႉပႅတ်ႈတိၵ်းတိၵ်းၼၼ်ႉၼႃႇၼေႃႈ။ ဢုတိတ်ႉၸ ၸႂ်ၽူင်ႉၸႂ်ပိဝ်၊ ၵုၵ်ႉၵုၵ်ႉၸၼႆႉၵေႃႈ ၸႂ်ဢမ်ႇလီ ၼွင်ႉၸႃႉၼွင်ႉၶႃႈၼၼ်ႉၼႃႇၼေႃႈ။ ပေႃးဢုတိတ်ႉၸ ပေႃးၸႂ်ၵူင်ႉၸႂ်ပိဝ်ဢႃႈ ပေႃးၼၼ်ၵေႃႈ ၸႂ်ၵေႃႈမႆႈႁူမႆႈၸႂ်ၶိုၼ်းဢႃႈ ဝူၼ်ႉထိုင်ဝၼ်းၼၼ်ႉ လႆႈႁဵတ်းၵၢၼ်လီ ဢၼ်ၼၼ်ႉဢေႈ ဢၼ်ၼၼ်ႉဢေႈ ၼႆ မႆႈၸႂ် မၼ်းလူဝ်ႇမႆႈၸႂ်ႁင်းဝႃႈ ႁဵတ်းၵၢၼ်တြႃး ပေႃးၼၼ် ၵတ်းယဵၼ်လႆႈမူတ်းမူတ်း တေၸႂ်ဢိင်ႇၵုလိမႃႇလ ၶႃႈပိူၼ်ႈၼေႃႈ တႅပ်းၼိဝ်ႉမိုဝ်းပိူၼ်ႈပဵၼ်ႁဵင် ၽူၵ်ႈၽြႃးပဵၼ်ၸဝ်ႈ ႁဵတ်းၵၢၼ်ဝိပသ်သၼႃႇ ၵၢၼ်မၵ်ႉၵၢင်ႇ ပေႃးၼၼ်ၵေႃႈ ပဵၼ်ရႁၼ်းတႃႇဢဝ်ၼိပ်ႉပၢၼ်ႇလႆႈၼႆ။ တေၸႂ်ပုင်ႇမုၼ်ၸိူဝ်း မီးလုၵ်ႈမီးၸဵတ်းၵေႃႉၼၼ်ႉၼေႃႈ ၵေႃႈပဵၼ်ပိၵ်ႉၸႃႇလိ ဝႃႈႁႃၼမ်ႉၵိၼ် ပေႃးဢမ်ႇမီးဢၼ်ၼၼ်ႉ ႁူပ်ႉၺႃးရႁၼ်းတႃႇၸဝ်ႈမျၢတ်ႈ ႁႂ်ႈၵျၢင်ႉတြႃး ဝႃႈၼၼ် ဝၢင်းၶိုၼ်းလဵဝ် ၼႃႈမိူင်းတေလႅင်းမႃး ဢဝ်ပဵၼ်လုၵ်ႈသူးသၢမ်ပွၵ်ႈ ပဵၼ်ဢၼႃႇၵၢမ်ႇ။ တႄႇဝႃႈ ၵၢၼ်တြႃးၼၼ်ႉ မၼ်းၵတ်းယဵၼ်လႆႈ သိုဝ်ႈၼႃႈတႂ်ႈတႃၼေႃႈ။ တီႈၵေႇသုတ်းမၼ်း ႁဝ်းႁႃးပီႈၼွင်ႉ ပွင်ႇသေၸႃႇဝႆႉ ႁႂ်ႈမေႃယႅၵ်ႈၵၢၼ်တြႃး ပေႃးၼၼ်ၵေႃႈ လႆႈတၢႆၵႂႃႇၼႂ်းတြႃး ပေႃးၼၼ် ႁဝ်းတေလႆႈၵတ်းယဵၼ်ၵူႈၵေႃႉယဝ်ႉၼႃႇ။ ႁဝ်းပီႈၼွင်ႉ လႆႈၶတ်းၸႂ်ၵၼ်ၼႃႇ။ ဢဝ်ၵိလေႇသႃႇ လုၵ်ႉၵုပ်ႉမႆႈ တင်းဝၼ်းတင်းဝၼ်းၼႆႉၵေႃႈ ၵတ်းယဵၼ်လႆႈၼႃႇ။ တႄႇဝႃႈ မီးၸဝ်ႈရႁၢၼ်းပႃးၼိုင်ႈဝႃႈ မၼ်းၸဝ်ႈ ၸိုဝ်ႈမၼ်းၸဝ်ႈၼႆႉ ၸဝ်ႈမႃႇတုပေႃးတၵႃးၼႆႉၼေႃႈ ယူႇမိူင်းသႃႇဝတ်ႉထိ ၵျၢင်ႉတြႃး 12 ပီ ဢမ်ႇႁၼ်လီ ဢမ်ႇႁူပ်ႉထူပ်းတြႃးလႄႈ ထိုင်တီႈမႃးထွမ်ႇတြႃး ၽြႃးပဵၼ်ၸဝ်ႈႁေႃးပၼ်မၼ်း ၸွပ်ႇၵုင်ႇၵျေးၸူးပေႃႈမႄႈၼႆႉ ဢဝ်မႃးပဵၼ်သေႃးတႃႇပၼ်ႇၼေႃႈ။ ပိူၼ်ႈပဵၼ်ရႁၢၼ်းယူႇ ၸွမ်းပၢၼ်ၽြႃးပဵၼ်ၸဝ်ႈ တင်းႁဵတ်း 12 ပီၼႆႉ ၸင်ႇပႆႇႁူပ်ႉထူပ်းတြႃးၼႃႇၼေႃႈ။ ထိုင်တီႈလႆႈမႃးထွမ်ႇတြႃး ၸွပ်ႇၵုင်ႇၵျေးၸူးပေႃႈမႄႈၼႆႉ ၸင်ႇၵွႆႈပဵၼ်သေႃးတႃႇပၼ်ႇၼႆႉ ပဵၼ်လုၵ်ႈသူးပွင် ပိၵ်ႉၽြႃးၵူႈပႄႇဝႆႉလႆႈၼၼ်ႉၼႃႇ။ မိူင်းသႃႇဝတ်ႉထိ ဢၼ်ဝႃႈၼႆႉ သထေးၵေႃႈမီးၼမ်ၼႃႇ။ သထေးဢၼႃႇထပိင်ႇၵေႃႈ မိူင်းသႃႇဝတ်ႉထိ၊ ၼၢင်းဝိသႃႇၶႃႇၵေႃႈ မိူင်းသႃႇဝတ်ႉထိ၊ ၶုၼ်ႁေႃၵမ်းၶေႃးသရမၢင်းၼႆႉၵေႃႈ မိူင်းသႃႇဝတ်ႉထိၼေႃႈ၊ မီးၵျွင်းသၢမ်လင် ၵျွင်းၸေႇတဝုၼ်ႇ၊ ၵျွင်းပုပ်ႉၽႃႇယုင်ႇ၊ ၵျွင်းၶုၼ်ႁေႃၶမ်း မီးသၢမ်လင်။ သထေး ဢၼ်ၸဝ်ႈမႃႇတုပေႃးတၵၼႆႉၵေႃႈ ပေႃႈမႄႈဢဝ်ပဵၼ်သထေးၵေႃႈဝႃႈ ပိူၼ်ႈဢၢၼ်ႇၸိုဝ်ႈသဵင်ဢမ်ႇဢွၵ်ႇ ပဵၼ်သထေး ဢမ်ႇပေႃးမီးတႄႉ ပဵင်းပိူၼ်ႈၵၼ်ၼေႃႈ ပဵၼ်သထေးတၢၼ်ႇတၢၼ်ႇၼႆၵႂႃႇ။ မီးသၢမ်ၵေႃႉ ပေႃႈမႄႈလုၵ်ႈဝႃႈ တၢင်းၸၢႆး မိူဝ်ႈၼၼ်ႉ မၼ်းပႆႇပဵၼ်ၸဝ်ႈသၢင်ႇ မၼ်းပႆႇႁဵတ်းရႁၢၼ်းလူး ယူႇၼိူဝ်ႁိူၼ်းတိုၵ်း သၢမ်ၸၼ်ႉသီႇၸၼ်ႉ ႁူဝ်လႆႈမုင်ႈလူင်းၵႂႃႇၸွမ်းတၢင်း မၼ်းႁၼ်ပိူၼ်ႈပႆမႃးတၢင်းၼႃႈႁိူၼ်းၼႃႇ ပိူၼ်ႈဢွၼ်ၵၼ်ၵႂႃႇၵျွင်းၸဝ်ႈ ၵႂႃႇၵျွင်းၽြႃး ပိူၼ်ႈၵႂႃႇထွမ်ႇတြႃးဝႃႈၼႃႇ ပိူၼ်ႈဢွၼ်ၵႂႃႇၸွမ်းတၢင်း မၼ်းၵေႃႈၶႂ်ႈၵႂႃႇထွမ်ႇတြႃးၸွမ်းပိူၼ်ႈ လူင်းႁိူၼ်းမႃးႁေ ႁႃသိုဝ်ႉၶူဝ်းလူႇၶူဝ်းတၢၼ်းၼၼ်ႉ မၼ်းၼႆႉၵႂႃႇၸွမ်းပိူၼ်ႈၼႆႉ လုၵ်ႈပူႇသထေး သွင်ၵေႃႉၽူဝ်မေးၼႆႉၼေႃႈ မၼ်းၵေႃႈၵႂႃႇ တွင်းၵႂႃႇၵျွင်းဢႃႈ ပေႃးၼႆ မုၵ်ႉၸမ်ၽြႃးပဵၼ်ၸဝ်ႈၵေႃႈ ႁေႃးတြႃး မၼ်းၵေႃႈထွမ်ႇတြႃး တီႈမိူင်းသႃႇဝတ်ႉထိ တၢၼ်ႇၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ပေႃးမၼ်းထွမ်ႇတြႃး ပေႃးၼႆ ၸေႇတၼႃႇသတ်ႉထႃႇ မၼ်းၵိူတ်ႇၶိုၼ်ႈ ၸူမ်းသိူဝ်းၼႂ်းတြႃး ၶႂ်ႈၼုင်ႈရႁၢၼ်းၵမ်းလဵဝ်ဢႃႈ။ ပေႃးတြႃးယဝ်ႉ ပေႃးၼႆၵေႃႈ ၵၢၼ်ၵိၼ် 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 ၶဝ်ႈၵႂႃႇၸူးၽြႃးပဵၼ်ၸဝ်ႈ ၶႃႈတေပႄႉယွၼ်းၼုင်ႈရႁၢၼ်းႁႂ်ႈၵမ်းႁႃႉ။ ၸၢႆး ပႆႇၼုင်ႈလႆႈ မိူဝ်းထၢမ်တူၺ်းပေႃႈတူၺ်းမႄႈႁေလႄႈ မိူဝ်းယွၼ်းဢၶႂၢင်ႉပေႃႈမႄႈႁေၼႃႈ။ ပေႃးလႆႈဢၶႂၢင်ႉပေႃႈမႄႈမႃး တေပဵၼ်ႁင်မႃးလႃႈ ၶႂ်ႈႁဵတ်းသၢင်ႈၵေႃႈလႆႈဝႃႈ။ မၼ်းၵေႃႈမႃးႁိူၼ်း မႃးယွၼ်းဢၶႂၢင်ႉပေႃႈမႄႈ။ ပေႃႈမႄႈ ၶႃႈၶႂ်ႈႁဵတ်းရႁၢၼ်း ၶႃႈယွၼ်းၵႂႃႇႁဵတ်းရႁၢၼ်းၼႆႉၼႃႇ။ မႄႈ ယိင်ႈၸၢင်ႈဝႃႈၼႆ လုၵ်ႈဢိူၺ်း ၼႆၼေႃႈ တင်းပေႃႈတင်းမႄႈၼေႃႈ ၵေႃႈလႄႈမီးလုၵ်ႈၸၢႆးၵေႃႉလဵဝ် တေၵႂႃႇပဵၼ်ပေႃႈပဵၼ်မႄႈၸိူင်ႉၼႆ ငိုၼ်းၶမ်းၶွင်ႁဝ်းမီးဝႆႉၸိူင်ႉၼႆ ၽႂ်တေလွမ် တေထိင်း တေတူၺ်း။ ပေႃႈမႄႈဢၼ်မီးလႆႈၼႆႉၵေႃႈ ဢၼ်ပေႃႈမႄႈဢမ်ႇပႆႇတၢႆယူႇလႆႈၼႆႉၵေႃႈ ၵွပ်ႈပိူဝ်ႈလုၵ်ႈၸၢႆးၵေႃႉလဵဝ်ၼႆႉယဝ်ႉ ဢၼ်ပေႃႈမႄႈယူႇလႆႈၼႆႉ ပေႃးလုၵ်ႈၵဝ်ၵႂႃႇပႅတ်ႈႁေ ပေႃးၼႆ ပေႃႈမႄႈၼႆႉတေယူႇၸွမ်းၽႂ်ၼႆၼေႃႈ။ ၸႂ်လဵၵ်ႉၶွပ်ႈၶူဝ်မိူင်း ဢၼ်ပဵၼ်ပေႃႈပဵၼ်မႄႈၼႆႉ ဢမ်ႇၶႂ်ႈပၼ်လုၵ်ႈၵႂႃႇႁဵတ်းရႁၢၼ်း။ မၼ်းၸဝ်ႈၼႆႉၵေႃႈ ၶႂ်ႈၵႂႃႇႁဵတ်းတိၵ်းတိၵ်းဢႃႈ။ ပေႃးဢမ်ႇလႆႈႁဵတ်းရႁၢၼ်း ပေႃးၼႆတႄႉ ဢမ်ႇၸူးဢႃႈ။ မၼ်းၵေႃႈ ၶႂ်ႈၵႂႃႇႁဵတ်းရႁၢၼ်းတိၵ်းတိၵ်း၊ ပေႃႈမႄႈၵေႃႈ ဢမ်ႇၶႂ်ႈပၼ်ၵႂႃႇ၊ ၽိမ်ၵၼ်ၼႃႇ။ ပေႃႈမႄႈၵေႃႈ ဢမ်ႇၶႂ်ႈပၼ်ၵႂႃႇ၊ လၢတ်ႈတီႈတီႈဢွတ်းဢွတ်း၊ ဢမ်ႇမီးၽႂ်လွမ်ၽႂ်တူၺ်း၊ ဢမ်ႇမီးၽႂ်လဵင်ႉၽႂ်လူ၊ ဢမ်ႇမီးၽႂ်ထိင်း ဢုၵ်ႉၸႃႇပိတ်ႉၸေး ၶူဝ်းလဵင်းႁဝ်းၼႆၼေႃႈ။ မၼ်းၵေႃႈ ပေႃးဢမ်ႇလႆႈႁဵတ်းရႁၢၼ်းၵေႃႈ ၶႃႈဢမ်ႇၵိၼ်ၶဝ်ႈၵိၼ်ၼမ်ႉဢဝ်ၼႆ၊ မၼ်းၵေႃႈ ဢမ်ႇၵိၼ်ၶဝ်ႈၵိၼ်ၼမ်ႉ ဢၢပ်ႇၼမ်ႉႁင်းဢဝ်ၼႃႇ၊ ယူႇပႅတ်ႈႁႂ်ႈၼၼ်ႉၼႃႇ၊ မၼ်းၵေႃႈ ၶႂ်ႈႁဵတ်းရႁၢၼ်းၵၼ်ၼၼ်ႉၼႃႇ။ ပိူၼ်ႈပဵၼ်သထေးမွၵ်ႈၼၼ်ႉၼေႃႈ၊ မီးပေႃႈမႄႈသွင်ၸဝ်ႈႁေၼၼ်ႉ ၶႂ်ႈႁဵတ်းရႁၢၼ်းၼႆႉ ဢမ်ႇပူၼ်ႉၵိၼ်ၶဝ်ႈၵိၼ်ၼမ်ႉၼၼ်ႉ တၢင်ႇၽြႃးပဵၼ်ၸဝ်ႈၼၼ်ႉၼေႃႈ။ ပေႃႈမႄႈၵေႃႈ ၸင်ႇၵွႆႈၸိုင်ႇတၢင်ႇ ဢၢမ်း ဢမ်ႇလႆႈဝႃႈ ပေႃးဢမ်ႇပၼ်ႁဵတ်းရႁၢၼ်းတႄႉ ၼၢႆးဢိူၺ်း ၶိင်းဢိူၺ်း ၼႆ ၸိုင်ႇတၢင်ႇၵၼ်ၼေႃႈ။ ၽူဝ်မေး ၽူႈထဝ်ႈၼၢႆးထဝ်ႈၵေႃႈ မၼ်းတေတၢႆပႅတ်ႈႁဝ်းဢႃႈ၊ ပေႃးတၢႆ ပေႃးၼႆ ႁဝ်းဢမ်ႇလႆႈႁၼ်ႁၢင်ႈဢႃႈ။ ပေႃးၵႂႃႇႁဵတ်းရႁၢၼ်းၼႆတႄႉ ႁဝ်းတေႁၼ်ႁၢင်ႈၶိုၼ်း ပၼ်ၵႂႃႇလႃႈ။ ဢဝ်ၵေႃႈပၼ်ဢၶႂၢင်ႉၵႂႃႇလႃႈ လုၵ်ႈဢိူၺ်း ၶႂ်ႈၵႂႃႇႁဵတ်းရႁၢၼ်းၵေႃႈ ၵူၺ်းၼႃႇ ၵႆႉမႃးလဵၼ်ႈမႃးလဵၼ်ႈႁဝ်း ၵေႃႈဢမ်ႇပဵၼ်ႁၢင်ႈၼႆ မၼ်းၵေႃႈၸူမ်းၸူမ်းသိူဝ်းသိူဝ်းၼေႃႈ။ သိုပ်ႇမိူဝ်းၸူးၽြႃးပဵၼ်ၸဝ်ႈ မိူဝ်းလၢတ်ႈၼႄလႆႈဢၽၢင်ႉပေႃႈမႄႈၶႃႈ ယွၼ်းႁဵတ်းရႁၢၼ်းၶႃႈ။ ၶွင်ၽြႃးပဵၼ်ၸဝ်ႈၵေႃႈ ဢဝ်ၶႃႈမႃးႁဵတ်းရႁၢၼ်း။ ပေႃးမၼ်းႁဵတ်းရႁၢၼ်းယဝ်ႉ ပေႃးၼႆ ၼႂ်းမိူင်းလူင်သႃႇဝတ်ႉထိၼႆႉ ၶိုၼ်းၼႃႇလူးၼေႃႈ မၼ်းၶိုၼ်းၶႃႈၼႃႇ ဢမ်ႇၸၢင်ႈႁဵတ်းၵျၢင်ႉတြႃး။ ပေႃးဢမ်ႇၸၢင်ႈၵျၢင်ႉတြႃးဢေႃႈၼႆ မၼ်းၵေႃႈယွၼ်းတြႃးတီႈသြႃႇသမႃးၸဝ်ႈ မီးသြႃႇၽႂ်သြႃႇမၼ်းထႅင်ႈၼႃႇၼေႃႈ။ မၼ်းၵေႃႈယွၼ်းတီႈသြႃႇမၼ်းထႅင်ႈ ႁပ်ႉဢဝ်ၵမ်ႇမထၢၼ်းတြႃးယဝ်ႉၵေႃႈ မၼ်းၵေႃႈၶဝ်ႈထိူၼ်ႇ ၶဝ်ႈၵႂႃႇယူႇၸွမ်းဝၢၼ်ႈ ဝၢၼ်ႈထိူၼ်ႇဝၢၼ်ႈၼွၵ်ႈၼၼ်ႉၼႃႇၼေႃႈ။ ၵႂႃႇၵျၢင်ႉတြႃးၵူၺ်းမၼ်းၸဝ်ႈ ၵႂႃႇၵျၢင်ႉၵေႃႈၼႆ ပီၼိုင်ႈၵေႃႈ ပီၼိုင်ႈ တြႃးၵေႃႈဢမ်ႇထူပ်းၽႂ်ပွၵ်ႈၼၼ်ႉၼႃႇ ႁိုင်လႆႈ 12 ပီ ဢၼ်ဝႃႈၼၼ်ႉၼႃႇ။ ပေႃးႁိုင်လႆႈ 12 ပီယဝ်ႉ ဢေႈ ပေႃးၼႆ မီးဢႃႇၵၼ်ႇတုပၢင်း ႁဝ်းမႃးႁဵတ်းၶႅၵ်ႇမၼ်း လုၵ်ႉမိူင်းသႃႇဝတ်ႉထိ မႃးၸူးမၼ်း တီႈဝၢၼ်ႈၼွၵ်ႈၵၼ်ၼႆႉ။ ပေႃးၼႆၵေႃႈ မၼ်းႁူမ်ႁူမ်ၸူမ်းၸူမ်း မႃးထၢမ် မုၼ်ၶမ်းၽြႃးပဵၼ်ၸဝ်ႈ ပိူၼ်ႈႁိုဝ်လႃႇ ယူႇလီ ဢုၼ်ႇၸဝ်ႈပႃးၼၼ်ႉႁႃႉလူး ယူႇလီ တႆးပႃးၼၼ်ႉႁႃႉလူးၼႆ ထၢမ်ၸိူဝ်းရႁၢၼ်း ၸၢင်ႈမၼ်းၸဝ်ႈႁူႉၸၢင်ႈ ရႁၢၼ်းဢႃႇၵၼ်ႇတုၵေႃႈလၢတ်ႈၼႆ မၼ်းယူႇလီယူႇ ၽြႃးၼၼ်ႉၵေႃႈယူႇလီယူႇၼႆၼေႃႈ။ ထၢမ်ၵေႃႈထၢမ်ၶိုၼ်း ၶိူဝ်းရႁၢၼ်းၸိူဝ်းၼႆႉၵေႃႈသဵင်ႈယဝ်ႉ ပေႃးၼႆ မၼ်းၵေႃႈထၢမ်ၶိူဝ်းပေႃႈၶိူဝ်းမႄႈ သထေးၼၼ်ႉႁႃႉလူး ၸွင်ႇမီးယူႇႁႃႉ။ ဢမ်ႇၶႂ်ႈလၢတ်ႈၶိူဝ်းႁဝ်းဝႃႈ ၸဝ်ႈသထေးၸိူဝ်းၼၼ်ႉ မၼ်းပဵၼ်သင်ႁႃႉလႃႇ ဢမ်ႇၶႂ်ႈလၢတ်ႈၼႆ ၸဝ်ႈမႄႈပေႃႈပဵၼ်မႄႈမၼ်းၵေႃႈဢမ်ႇလၢတ်ႈၼႆ။ ၽၢၼ်ၼႃႇဝႃႈ သွင်ၵေႃႉၽူဝ်ၽူဝ်မေး မီးလုၵ်ႈမီးလၢင်းသင် မိူဝ်ႈလဵဝ်ၼႆႉ လႆႈၵႂႃႇယူႇၸွမ်းၼႂ်းပိူၼ်ႈ ပိူၼ်ႈဝႃႈ ဢုတ်ႉၸႃႇပိတ်ႉၸေး မီးႁဵတ်းဢိတ်းယဝ်ႉၼႆ ပဵၼ်မၢၵ်ႇဢွၵ်ႇမႃးၵပ်းၶွင်ႈပႅတ်ႈယဝ်ႉၼေႃႈ။ ၸဝ်ႈလဵၵ်ႉၵေႃႈဝႃႈ ၸဝ်ႈရႁၢၼ်းၼႆႉ ဢူဝ်း ပေႃႈမႄႈၵေႃႈၼႆႉ တုၵ်ႉၶပႅတ်ႈယဝ်ႉၼႆ မၼ်းဢွၵ်ႇပႅတ်ႈလၢတ်ႈၼႆ ဢေႃႈ ဢၼ်ၼၼ်ႉပဵၼ်ပေႃႈၶႃႈမႄႈၶႃႈ။ ဢေႃႈ ပေႃႈၶႃႈမႄႈၶႃႈၼၼ်ႉ ပေႃးၼႆ ၵျွင်းၼႆႉ ၶႃႈဢၢပ်ႈပၼ်ၸဝ်ႈ မိူဝ်ႈၽုၵ်ႈၶႃႈတေမိူဝ်းၸူးပေႃႈမႄႈၶႃႈ ပဵၼ်ၸဝ်ႈ ပေႃးၼၼ်တႄႉၼႆ မိူဝ်းလႃႈၸဝ်ႈဢိူၺ်းၼႆ ၵေႃႈလၢတ်ႈပွင်ႇၵၼ်လႅင်းၵၼ်ၼေႃႈ။ ပဵၼ်သထေးၼႆႉ ဢဝ်ၽၢၼ်ဢဝ်ပႅတ်ႈၵမ်းလဵဝ်ၼႆႉၼႃႇ။ ပေႃးဝႃႈလုၵ်ႉၵႂႃႇႁဵတ်းရႁၢၼ်း လုၵ်ႉၵႂႃႇၼုင်ႈရႁၢၼ်းၼႆႉ လုၵ်ႉၵႂႃႇယူႇပႅတ်ႈတၢင်ႇဝၢၼ်ႈတၢင်ႇၼႃး ယူႇၸွမ်းပိၵ်ႇထိူၼ်ႇႁၢင်ၶိူဝ်း ပေႃးၼႆၵေႃႈ ဢၼ်ၸႂ်ႈပဵၼ်လုၵ်ႈလဵင်ႉလုၵ်ႈတၢင်ႇ ၸိူဝ်းၼႆႉ ငိပ်ႈၼႃႇၼေႃႈ။ ၵေႃႉၼိုင်ႈၵေႃႈပႅတ်ႈ ၵေႃႉၼိုင်ႈၵေႃႈလႅၼ် ၵူၼ်းလဵင်ႉဝူဝ်းလဵင်ႉၵႂၢႆးလဵင်ႉမႃႉၼႆႉၵေႃႈ ဝႃႈမၼ်းႁၢႆ ဝႃႈမၼ်းတၢႆ ဝႃႈမၼ်းလူႉႁႂ်ႈၼႆပႅတ်ႈ။ ၵူၼ်းၵႃႉၵူၼ်းၶၢႆၵေႃႈ လိင်ႇၵိၼ်လႅၼ်ၵိၼ်ၵဝ်းၼၼ်ႉၼႃႇ သဵင်ႈ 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 ထိုင်တီႈလႆႈၶၢႆႁိူၼ်းပွၵ်ႈ ၽူဝ်မေးႁႂ်ႈၵိၼ်ထႅင်ႈ သဵင်ႈထႅင်ႈၼၼ်ႉၼႃႇ။ မီးတီႈယူႇၼၼ်ႉ လႆႈယွၼ်းယူႇၺႃးပိူၼ်ႈ ပိူၼ်ႈၼၼ်ႉၼႃႇ။ လႃႇပေႃႈ ဢႃႇ လႃႇပေႃႈ ၸွင်ႇတူၵ်းမႃး ပေႃးၼႆ ၵႃႈလႆႈပဵၼ်ၽူႈၵွၼ်ႇ။ ႁဝ်းႁႃးပီႈၼွင်ႉၵေႃႈ ပဵၼ်လႆႈၼႃႇ။ ပေႃးႁဝ်းမီးတြႃး ပေႃးၼႆ မႆႈၸႂ်လႄႈ ၸိူင်ႉၼၼ်။ ပိူၼ်ႈပဵၼ်သထေး ပၢၼ်ၽြႃးပဵၼ်ၸဝ်ႈ ပိူၼ်ႈတင်းၺႃးၼႃႇၼႆၼေႃႈ။ မီးတႄႉၸႂ်ႈတႄႉလူးၼႆ မုၼ်ၶမ်းၽြႃးပဵၼ်ၸဝ်ႈႁေႃးၼႄဝႆႉလူး။ ၸင်ႇဝႃႈ လီၵူဝ်ၼႃႇ လေႃးၵထမ်ႇ မၼ်းပႆႇလွတ်ႈလႆႈႁူဝ်ၶဝ်။ ၵမ်းမီးၵမ်းၽၢၼ်ၼႆႉ လႃႇပေႃႈဢႃႇလႃႇပေႃႈၼႆႉၼႃႇၼေႃႈ။ မိူဝ်ႈမၢၵ်ႈမီးလီပဵၼ်ၼႆႉၵေႃႈ ထူၼ်ႈၼႃႇ၊ ပေႃးဢၢင်ႈမႃးၼႆႉၵေႃႈ ၵိၼ်ၶဝ်ႈယဵၼ်ၼၼ်ႉ ၵပ်းၵိူဝ် ပေႃးဢမ်ႇမီး တုၵ်ႉၶ။ ယႃႇသေႃး ယႃႇသေႃးၼႆႉ ပေႃးမိူဝ်ႈမၢၵ်ႈမီးလီပဵၼ်ၼေႃႈ ၵူၼ်းၸႂ်ႉၵူၼ်းသႂ်ႇ တဵမ်ၵႂႃႇသဵင်ႈ။ ပေႃးဝႃႈမၼ်းဢမ်ႇမီးယဝ်ႉ ပေႃးၼႆၵေႃႈ ဢမ်ႇမီးၽႂ်ၶိုၼ်ႈႁိူၼ်းၼႃႇ။ ၼိုင်ႈ ၼမ်ႉပသမ်ႇသႃႇ ပေႃးမိူဝ်ႈမၢၵ်ႈမီးလီပဵၼ်ၼႆၵေႃႈ ပိူၼ်ႈယွင်ႈပိူၼ်ႈဢၢမ်း ၼေႃႈ။ သတၢင်ႇႁွမ်ႁိုင်ႁိုင်ၼႆႉ ပေႃးဝၢင်းလူင်းမႃး ပိူၼ်ႈၼႆႉ ပိူၼ်ႈၵေႇသဵဝ်ႈၸွမ်း မဵၼ်တူႈမဵၼ်ၼဝ်ႈၼႃႇ။ သုၶမ်ႇတုၵ်ႉၶမ်ႇၼႆႉ ပေႃးမိူဝ်ႈမၢၵ်ႈမီးလီပဵၼ်ၼႆၵေႃႈ ၶျၢမ်းသႃႇ တၵႃႉၶျၢမ်းသႃႇ ပေႃးဢမ်ႇလူမ်ႉမိုဝ်း ပေႃးဢမ်ႇထိုဝ်လိၼ်မိူင်း ဢၼ်ဝႃႈၼၼ်ႉၼႃႇ။ ပေႃးဝႃႈဢၢင်ႈမႃး ပေႃးၼႆၵေႃႈ ၶၢၼ်ၸႂ်တုၵ်ႉၶ။ ပိူၼ်ႈတိုၼ်းပူႇသထေးႁဝ်း သွင်ၵေႃႉၽူဝ်မေးၼႆႉ မိူဝ်ႈၵူႈပွၵ်ႈပဵၼ်သထေး သုၶၶျၢမ်းသႃႇ သူတၢင်းၼၼ်ႉ မိူဝ်ႈလဵဝ်ၼႆႉ တုၵ်ႉၶၶၢၼ်ၸႂ် လႆႈယူႇၸွမ်းၺႃးပိူၼ်ႈပိူၼ်ႈ။ လုၵ်ႈၸၢႆးၼႆႉၵေႃႈမႃးၼေႃႈ၊ ပေႃးမႃး ပေႃးၼႆ မႃးႁွတ်ႈတၢင်းၽႄ တေမိူဝ်းၸူးပေႃႈမႄႈႁိုဝ် တေမိူဝ်းၵျွင်းၽြႃးႁိုဝ်။ ပေႃးၼႆၵေႃႈ မိူဝ်းတၢင်းၵျွင်းၽြႃးဝႃႈၼႆ မၼ်းၸဝ်ႈၵေႃႈ မိူဝ်းတၢင်းၵျွင်းၽြႃး ပႆႇမိူဝ်းၸူးပေႃႈမႄႈမၼ်း။ ပေႃးမိူဝ်းတၢင်းၵျွင်းၽြႃး ပေႃးၼႆ မုၼ်ၶမ်းၽြႃးပဵၼ်ၸဝ်ႈ ႁူႉဝႆႉၼႃႇ၊ မုၼ်ၶမ်းၽြႃးပဵၼ်ၸဝ်ႈၵေႃႈ ႁေႃးၼႄ ႁဝ်းပဵၼ်ရႁၢၼ်းၼႆၵေႃႈ ႁႃလဵင်ႉပေႃႈလဵင်ႉမႄႈလႆႈယူႇၵူၺ်းၼႆ မီးဢပျတ်ႈဢီႈသင်။ ဢၢင်ႈထၢၵ်ႈၵၼ်ၼႆႉ ပေႃးမႃး ဢၢင်ႈမႃးယွၼ်းထၢၵ်ႈ ႁႂ်ႈမိူဝ်းႁႃလဵင်ႉပေႃႈလဵင်ႉမႄႈ။ မုၼ်ၶမ်းၽြႃးပဵၼ်ၸဝ်ႈဝႃႈ ပဵၼ်ရႁၢၼ်းၵေႃႈ ႁႃလဵင်ႉပေႃႈလဵင်ႉမႄႈ ပေႃးၼႆတႄႉ ထၢၵ်ႈၵေႃႈလႆႈလူင်ၼႆ မၼ်းၵေႃႈၸူမ်းဢႃႈၼေႃႈ။ လႆႈထၢၵ်ႈၵေႃႈ ႁဵတ်းပေႃးၼႆတႄႉၼႃႇ မၼ်းတိုၼ်းၶႂ်ႈထၢၵ်ႈၵေႃႈလူး မၼ်းၶႂ်ႈႁဵတ်းရႁၢၼ်းတီႈၼႆႈ မၼ်းလႆႈ ထိုင်တီႈၵၢင်ၼႂ်မႃး ပေႃးၼႆၵေႃႈ မၼ်းၸဝ်ႈၵေႃႈ ယုင်ႈသၢင်ႇၵၢၼ်း ႁွပ်ႇသပိတ်ႈၼႆႉႁႃႉ တုင်းသွမ်း ပေႃးလႆႈဢီႈမႃး မွၵ်ႈပေႃးၵိၼ်သွင်ထဝ်ႈ ပေႃးၼႆၵေႃႈ သွၵ်ႈႁႃပေႃႈမႄႈ မိူဝ်းၵႂႃႇတၢင်းႁိူၼ်းၵဝ်ႇ ပေႃးၼႆ ႁၼ်ပေႃႈမႄႈသွင်ထဝ်ႈ မီးယူႇတီႈၺွပ်းႁိူၼ်းတႄႉၼႃႇၼေႃႈ။ ပေႃးၼႆၵေႃႈ မၼ်းၸဝ်ႈမိူဝ်းၸူး၊ ပေႃးမိူဝ်းၸူး ပေႃးၼႆၵေႃႈ မႄႈၼႆႉ မႄႈၸဝ်ႈၵျေးၸူးၼႆႉလၢတ်ႈ ၵႂႃႇၶႃႈလႃႈ ၸဝ်ႈရႁၢၼ်းႁဝ်းၶႃႈ၊ ႁဝ်းၶႃႈဢမ်ႇမီးသင်၊ ႁဝ်းၶႃႈပဵၼ်သွင်ထဝ်ႈၼႆႉ ပဵၼ်တုၵ်ႉၵတႃႇၵူၼ်းၽၢၼ်၊ မိူဝ်းႁႃယွၼ်းႁိူၼ်း မၢၵ်ႈႁိူၼ်းမီးပုၼ်ႉႁႃႉလႃႈ သႃႇထုၶႃႈ၊ ဝႆႈမိုဝ်းလၢႆဝႆႉၶႃႈ၊ ဢမ်ႇမီးၶဝ်ႈသွမ်းလွင်ႈၶႃႈ။ ရႁၢၼ်းၵေႃႈ ဢမ်ႇၵႂႃႇတၢင်းလႂ် မၼ်းပဵၼ်လုၵ်ႈၶွင်ၸူး ၶႂ်ႈတႆႈၼႆၵေႃႈ ၸူးၶႂ်ႈပႂ်ႉၵေႃႈဝႃႈထႅင်ႈ ဢေႃႈ ၸႃႉဝႃႈၶႃႈ ၸႃႉမိူဝ်းႁႃတိုၼ်းတၢင်းႁိူၼ်း ပိူၼ်ႈမၢၵ်ႈမီးလီပဵၼ်ပုၼ်ႉၶႃႈ ႁဝ်းၶႃႈမီးသွင်ၶဝ် ပဵၼ်ၽူႈယၢၵ်ႈၵူၼ်းၽၢင်ၶႃႈ မီးၶဝ်ႈၸွမ်းၶႃႈ ယွၼ်းဝႆႈသႃႇထုလၢႆလၢႆဝႆႉၶႃႈ ယႃႇႁၢင်ႈၵေႃႈဢမ်ႇၵႂႃႇ ၸူးၵေႃႈၼၼ်ႉ ၵမ်းၼႆႉ ပူႇထဝ်ႈတွင်းဝႆႉဝႃႈ ၼၢႆးဢမ်ႇၵႂႃႇတူၺ်းၵၼ် ၸႃႉမႃး ၸွင်ႇပဵၼ်လုၵ်ႈႁဝ်းႁူႉမႃးၼႆဝႃႈ ပေႃးဝႃႈၼႆၵေႃႈ ၵပ်းဢူၵ်းၸႂ်ထႅင်ႈ ၼေႃႈ။ ၶႂ်ႈႁႆႈၵေႃႈ ၶႂ်ႈႁႆႈၼႃႇ ၸႃႉၸၢင်ႈၵေႃႈ ဢမ်ႇၸၢင်ႈႁႂ်ႈယူႇၼၼ်ႉၼေႃႈ ယိုၼ်းၵၼ်ၼေႃႈ။ ပေႃးဝႃႈၼၼ်ထႅင်ႈ ပေႃးၼႆၵေႃႈ မႄႈၵေႃႈ သုတ်းသိၼ်ႇသုတ်းတၢင်းၼေႃႈ ၵူၼ်းထဝ်ႈၼႃႇ ႁဵၼ်းႁႅင်းၵေႃႈ ယုပ်ႈယွမ်း ၵူႈၵေႃႈၼူၵ်ႇ တႃၵေႃႈမူၼ်းၼႃႇၼေႃႈ။ ဢီႈတုၵ်ႉဢီႈတဝ်ႈ မႃးႁႃႁႅၼ်းတူၺ်း ပေႃးၼႆၵေႃႈ ၼမ်ႉတႃၸႂ်ႁၢၼ်ႉၵေႃႈ ဢမ်ႇယဵၼ်လႄႈၼႃႇ ပၢင်ႇလူင်း ပၢင်ႇလူင်း ပၢင်ႇလူင်းၵေႃႈ ႁႆႈၵၼ်ၼၼ်ႉၼႃႇ။ လုၵ်ႈႁဝ်းတႄႉၼႆႉ မႄႈၵေႃႈႁႆႈ လုၵ်ႈၵေႃႈႁႆႈ ပေႃႈၵေႃႈလႅၼ်ႈမႃး ၸူးမႃးၵွတ်ႇၵၼ် ႁႆႈၵၼ်ၼၼ်ႉၼႆႉ ၵေႃႈၼၼ်ႉၼေႃႈ။ သၢမ်ၵေႃႉပေႃႈမႄႈလုၵ်ႈၵၼ် ႁႆႈတုၵ်ႉၶၵၼ်ၼႃႇ တထေးမႃးၽၢၼ်တႄႉၽၢၼ်ဝႃႈၵၼ်ၼၼ်ႉ။ ထိုင်တီႈၼၼ်ႈၼႃႇ ပေႃးၼႆ ၸဝ်ႈရႁၢၼ်းၼႆႉ ဝႆႉသတိၶိုၼ်းၼႆႉ ဢေႃႈ မၼ်းပဵၼ်ၼင်ႇပေႃႈမႄႈ ယႃႇပေလဵၵ်ႉ။ မိူဝ်ႈလဵဝ်ၼႆႉ လုၵ်ႈၸၢင်းၵေႃႈမႃးၶိုၼ်းၼႃႇ၊ လုၵ်ႈၸၢင်းတေႁႃလဵင်ႉပေႃႈမႄႈၵူၺ်း၊ ဝႆႉၸႂ်ၶႅင်ႇၶႅင်ႇၽႃႇၽႃႇၶႃႈၼႆႉ။ ၶဝ်သမ်ႉဢဝ်ၼႃႇ တုင်းလႆႈမႃးၵေႃႈ မႅင်ႇပေႃႈမႄႈသွင်ၸဝ်ႈၵိၼ်၊ ၵိုတ်းထၢင်ႇမၼ်းၸဝ်ႈၵေႃႈ ဢမ်ႇတုင်း။ ဝၼ်းၼိုင်ႈလႄႈဝၼ်းၼိုင်ႈၼႆႉၵေႃႈ ႁႃတုင်းႁႂ်ႈလဵင်ႉပေႃႈမႄႈ၊ ပေႃးလႆႈၼမ်ၵေႃႈ မႃးပၼ်ပေႃႈမႄႈၵိၼ်ႁႂ်ႈတၢင်းၵိုတ်းၵႃႈၵေႃႈ မၼ်းၸဝ်ႈၵိၼ်ၵမ်းလိုၼ်း။ တၢင်ႇတၢင်းၼၼ်ႉ ပိူၼ်ႈလူႇပိူၼ်ႈႁၢင်ႈၸိူဝ်းၼႆႉၼႆၵေႃႈ ဢၼ်လီၼႆႉ ဢဝ်သၵ်းလွႆးပႅတ်ႈသီႇမၼ်းႁေ ဢဝ်ၶၢပ်ႇၶၢဝ်မႃးယဵပ်ႉပၼ်ၶူဝ်းပၼ်လဵင်းပၼ်ပေႃႈမႄႈၼုင်ႈႁေ ၵႂႃႇႁႃၽိုၼ်းမႃးဝႆႉပၼ်ပေႃႈမႄႈႁေ ၵႂႃႇတဵၵ်းၼမ်ႉမႃးဝႆႉပၼ်ပေႃႈမႄႈႁေ ႁဵတ်းတင်းဝၼ်းတင်းဝၼ်း ၵႂႃႇပုင်ႇၵျေးၸူးပေႃႈမႄႈၶွင်ၸဝ်ႈ ႁႃလဵင်ႉပေႃႈမႄႈႁေၼႆႉ။ ၵမ်းၼႆႉ ရႁၢၼ်းတၢင်းၼမ်ႁၼ်ၼႆႉ ၼႃႇလူဝ်ႇၼႆႉၼႃႇၼေႃႈ။ ရႁၢၼ်းတၢင်းၼၼ်ႉ မႃးဝူတ်ႇႁေ မႃးၼုင်ႈရႁၢၼ်းႁေ မႃးယႃႉၸိုဝ်ႈသဵင်သႃႇသၼႃႇ ၽြႃးပဵၼ်ၸဝ်ႈႁဝ်း ၵုမ်ႇမိူဝ်းယူႇၵႃႈႁိူၼ်းၼႆႉ ပေႃးတုင်းသွမ်းလႄႈၵေႃႈ မိူဝ်းလဵင်ႉပေႃႈလဵင်ႉမႄႈ မိူဝ်းယူႇၵႃႈႁိူၼ်းၼႆႉ တီႈၵျွင်းၼႆႉၵေႃႈ မႃးႁဵတ်းၵၢၼ်ပႆႇဝိၸႃႇ တီႈၵျွင်းၵေႃႈ ဢမ်ႇၸႂ်ႈဢီႈ